ၵမ်ႉလိၼ်လွၵ်ႇပွင် ၼႅတ်ႈၼႂ်းပူၵ်းၼႅတ်ႈႁွင်ႇ ယွင်ႈတူၺ်းလႄႈ ၶိင်းၼႆႉၶႄႇ ၽဝ်ႇမၼ်းယဝ်ႉလိူဝ်ၼႃႇပႃး။ မႃးဝူၼ်ႉတူၺ်း လွင်ႈဢၼ်ပေႃႈတၢင်းမႄႈ တေလဵင်ႉတၢင်းလုၵ်ႈလၢင်း ၼိုင်ႈၵူၼ်း ၼိုင်ႈၵူၼ်းၼႆႉ မၼ်းၼႃႇမဝ်တေႃႇတေႃႇ။ ပေႃးလုၵ်ႈလၢင်းယဝ်ႉတၢင်းသၢႆႉ ပၢႆႈၶၢႆႉဢဝ်လုၵ်ႉၶိုၼ်း တဵမ်ၼွၼ်းမွႆႈတၢင်းၶႃႈ။ ပေႃးလုၵ်ႈလၢင်းယဝ်ႉတၢင်းသၢႆႉ ပၢႆႈၶၢႆႉဢဝ်လုၵ်ႉၶိုၼ်း တဵမ်ၼွၼ်းမွႆႈတၢင်းၶႃႈၼႆၼႆႉ။ ၵမ်းၼၼ်ႉ မႄႈၵေႃႈ ၵမ်းဝႃႈၽိတ်းလိူတ်ႈ ၵမ်းဝႃႈၽိတ်းၽူၼ် ထူၼ်ႈလိူဝ်ပိူဝ်ႈဢၼ်လုၵ်ႈၵဝ်ႇ ၵွႆးၵွႆး မၢင်ပွၵ်ႈမိူဝ်းပွႆး သမ်ႉပေႃးဢၢင်ႈလႄႇၽႃႇဝႅၼ် ၶီႈလိုၼ်း ပိတ်းၸပ်းမႃးၽႃႇၼႆ။ ပႃးႁူႉပဵၼ်ၸိူင်ႉၼႆၼႆႉ ပဵၼ်မႄႈပဵၼ်ပေႃႈၵူၼ်း ထူၼ်ႈၵႄႇၼႃႇ ႁႃလဵင်ႉလုၵ်ႈလဵင်ႉလၢင်း ႁၢင်ႈပေႃးဢူၼ်ႈပေႃးဢွၼ်ႇ ပဵၼ်ၵမ်ႇတႄႉပဵၼ်ဢႃႇၵမ်ႇ။ လႆႈမႃး 10 လိူၼ် ၸမ်ၶဝ်ႈ 9 လိူၼ် တိုၵ်ႉၵိုင်ႇၶိုင်ႈ ၵျၢမ်ႇဢၢင်ႈ ၽိုၵ်းယၢင်ႈ မၢင်ပွင် သဵၼ်ႈလူမ်း သဵၼ်ႈလုၵ်ႉတုၵ်း မႅၼ်ႈသဝ်မႆႉလၵ်း ၸၵ်းၽႂ်မႄႈ ၽိုၵ်းတွမ် ဢဝ်လုၵ်ႈၸုၵ်း ယႃႇပႆယၢင်ႈဝၢင်းတမ်း။ ၶမ်းမႄႈပေႃးလႆႈၸွမ်း ၽၢမ်းၸွမ်း ပႃးၸွႆႈ ၸွမ်းႁွႆပႃး လုၵ်ႈလၢင်းယူႇတႃႇသေႇ သေၵွပ်ႈၵွင်ႈလင် သေၵွပ်ႈၵွင်ႈလင်ၼႆၼႆႉ။ မၢင်ပွၵ်ႈၵိၼ်ၼိူဝ်ႉၵိၼ်ပႃ ၵၼ်ၼႅတ်ႈလိူၵ်ႈႁႃ ဢဝ်ပၼ်ၼိူဝ်ႉလီၵွႆးၵွႆး မီးသွႆးယဝ်ႉ ဢဝ်ၵေႃႈၼုၵ်ႉၶဝ်ႈ ႁဝ်းၵေႃႈပဵၼ်မႄႈပဵၼ်ပေႃႈ ၵူၺ်းလႆႈၵိၼ်ၼိူဝ်ႉ ၸပ်းလုမ်ႈၸပ်းၵၢင်ပႃႈၼင်ႇၼႆ။ ၸဵမ်မိူဝ်ႈၽိုၵ်းယၢင်ႈၽိုၵ်းၵႂႃႇ မႃႇတႃႇၸဝ်ႈသင်ႇဝႃႈ သဵင်ႈသဵင်ႈတွမ်တွမ် သဵင်ႈသမ်ႉပေႃးဢူၼ်ႈယွမ်းယွမ်း မွမ်းမွမ်း တိုၼ်းလဵင်ႉၵိၼ်ဢၢမ်းၶမ်း လုၵ်ႈၸၢႆးဢွၼ်ႇတႃႇမူၼ်း တႃႇမူၼ်း။ တိုၵ်ႉၵႅမ်ယၢင်ႈသိုင်ႈသၢင်ႈဝၢင်းဝိူဝ်ႈ တိုၵ်ႉၵႅမ်ယၢင်ႈသိုင်ႈသၢင်ႈဝၢင်းဝိူဝ်ႈ ၶီႇမိူဝ်ႈၶမ်းလဵဝ်ႁႆႈ လုၵ်ႈၸၢႆးဢွၼ်ႇတေယိူင်ႈၵႂၢမ်းၵူၼ်း။ ၼူၼ်းၼႃႇႁိုဝ် သႂ်ႇမီးၸွမ်း ဢုမ်ႈၸွမ်းႁွပ်ႇ ၸွမ်းမႃးပႂ်ႉတူၺ်းလွမ် ၶမ်းမႄႈပေႃႈၶေႃႈပေႃႈယွမ်မႃးတႄႉတႄႉ။ မၢင်ပွၵ်ႈလုၵ်ႈၵေႃႈႁဵတ်းႁႂ်ႈ လၢၵ်ႈမႃးၶၢႆမေႃႈဝၢၼ်ၶိုၼ်း ယၢၼ်တိတ်းပိူၼ်ႈၶဝ် မႄႈၸဝ်ႈပေႃႈလႄႈ သၼ်ႇသဝ်ႇ ပေႁၢႆႉၵျၢမ်းလႄႈႁိုၼ်ႁွမ် ပေႁၢႆႉၵျၢမ်းလႄႈႁိုၼ်ႁွမ်ၼႆ။ လွမ်မႃးပႂ်ႉၸွမ်း ပွၼ်ႈပၼ်ၶဝ်ႈၶမ်း လုၵ်ႈၵေႃႈ သွတ်ႇၵၢင်ႁိူၼ်းၼႆႉ ၵၢင်ႁိူၼ်း။ လိူၼ် ၼႂ်းၵႄႈႁိူၼ်းမႄႈမႃႇတႃႇ ၵႂႃႇၸၼ်လၢၵ်ႈ ၽိူၼ်ပၼ်ႇၵိၼ် သေႃးတၵ်းမေႃႈ ၶဝ်ႈမေႃႈၽၵ်း မဝ်ႇႁိုဝ်ဝႆႉၵိုတ်းသင် ႁိုဝ်ဝႆႉၵိုတ်းသင်လႄႈ ၼႆၼႆႉၼေႃႈ။ သင်ဝႃႈလုၵ်ႈၵေႃႈ ၵျွင်းလႅတ်း ဝႅၼ်ဝူၼ်ႉၼွၼ်း ထူဝ်ႇၼႂ်းႁိူၼ်း ၸိူၼ်းတူဝ်ဝၢင်းၶျႃး ဢလႃးတႄႉ တႃႁၢႆၸႂ်ၵေႃႈ တိုၼ်းမဝ်တူၺ်းၼႃႈတူၺ်းလင်။ ဝၢင်းဢတႄႉ မၢင်ပွၵ်ႈၶမ်း လုၵ်ႈၵိၼ်ယဝ်ႉၶၢႆပႅတ်ႈ ၶမ်းမႄႈၵႃႈၼႅတ်ႈၵဵပ်း ၵွပ်ႈၵိၼ်ၶိုၼ်းၼႆႉ ၵိၼ်ဢႃႈၶိုၼ်း။ လူင်တႄႉ ဢမ်ႇႁူႉဢမ်ႇပွင်ႇ ၽွင်းဢၼ်ပီႈတႃႇမႃႇတႃႇ ၽြႃးၶမ်းၸဝ်ႈ ပေႃးသုၵ်ႉသၼ်ႇသဝ်း ႁႃလွင်ႈၶမ်းငိုၼ်း။ တိုၼ်းၼႃႈသမ်ႉမႃး မၢင်ပွၵ်ႈယင်းတိုၵ်ႉၵိၼ်ၶဝ်ႈ ပၢႆလေႃႇဝႅၼ်ယဝ်ႉ ဢဝ်ၼမ်ႉၽၵ်းပိၼ်ႇ ၵိၼ်ၵေႃႈႁိုဝ်ထၢၼ်ႇတၼ်းဢိမ်ႇ ၸၢႆးလုၵ်ႈပေႃးၶီႈၼူၵ်ႉၵူၼ်း ၵိၼ်ၵေႃႈႁိုဝ်ထၢၼ်ႇတၼ်းဢိမ်ႇ ၸၢႆးလုၵ်ႈပေႃးၶီႈၼူၵ်ႉၵူၼ်း ထႅင်ႈၼႆႉ။ ၵႃႈၼႅတ်ႈၸဵတ်းလၢင်ႉသၢင်ႇသီႇ ၵႃႈၼႅတ်ႈၸဵတ်းလၢင်ႉသၢင်ႇလီ မႄႈသီၶႆႇၼုင်ႈ တုၵ်းယွၼ်းပိူင်လႂ် ပိၵ်ႉသမ်ႉၶၢၼ်ၸႂ် ၵႃႈၼႅတ်ႈသိုဝ်ႉပၼ်မူၼ်းၸေး ၵွၼ်ႇလၢင်းသေဢွၼ်ႇၸႂ် လႆႈပိၼ်ႇၽူၼ်ၼႆ။ သဵမ်ႈတီႈၵူၼ်းလႄႈတင်းသေ မၢင်မိူဝ်ႈၶူဝ်း ပေႃႈၶူဝ်းမႄႈပေႃႈၽင်ယွၵ်ႇ ၼႅတ်ႈၸွႆႈယဵပ်ႇၸုၵ်း မုၼ်ၼုင်ႈဝဵၼ်း ႁွတ်ႈတူဝ်ၶိင်းၼႂ်းတူဝ်ၶိင်း။ ၶႂ်ႈၵိၼ်ပေႃးလႆႈၶၢမ်ႇယဵၼ် ၵဵပ်းဝဵၼ်းသိမ်းဢႅင်ႇ သႅင်ဢွၼ်ႇၵေႃႈပဵၼ်လုၵ်ႈတုၵ်ႉတဝ်ႈ ၸဵမ်ၵူႈၸၢႆး။ ၵိင်ႇဢႃႇမိူဝ်ႈၽွင်းလုၵ်ႈယၢင်ႈလဵၵ်ႉပႆယႂ်ႇ လွမ်ပႂ်ႉမွင်းၽႂ်သဵဝ်ႈ ပေႁဵတ်းၵၢၼ် လွမ်ပႂ်ႉမွင်းၽႂ်သဵဝ်ႈ ပေႁဵတ်းၵၢၼ်ၼႆႉ ၼႆႉ။ ၵၢၼ်လႅၼ်ၸႂ်ႁႂ်ႈႁဵၼ်းဢဝ်တၢင်းလၵ်း ၶဝ်ႈၽၵ်းႁဵတ်းပၼ်ဢၼ်ပဵၼ် ငိုၼ်းတေသိုဝ်ႉဢဝ်တၢင်းၵိၼ် ပၼ်ပဵၼ်ဝၼ်းဝၼ်း လႆႈယွၼ်းႁၢင်ႈမဝ်ႇထၢၼ်ႇ ၶွင်သမ်ႉယင်းပႆႇမေႃႁူႉတၢင်းယၢၵ်ႈတၢင်းပၢၼ်။ ပၢၼ်မိူဝ်ႈယင်း ပၢၼ်မိူဝ်ႈၽွင်းလုၵ်ႈယင်းလဵၵ်ႉလႅင်ႇ ၵေႃႈတႅင်ႇသီႇမီးၸႂ် ၵၢၼ်ၵဵပ်းဢွမ်ႇငွမ်ႇ ယႃႇပဵၼ်ၵူၼ်းၼႆႉပဵၼ်ဢႃႇၵူၼ်း။ ၶႂ်ႈၵိၼ်တႄႉၵေႃႈမီးမီး ၶႂ်ႈလႆႈၵေႃႈပေႃးပေႃးၼေႃႈၼေႃႈဢဝ်ၵႂႃႇ မႃႇတႃႇၵေႃႈပဵၼ်မႄႈၸွမ်းၸၢႆး ပၼ်လုၵ်ႈယိင်းလုၵ်ႈၸၢႆးဢွၼ်ပၢၼ်ထၢၼ်ႇပေႃးမူၼ်ႈ။ ၼွၼ်းၼႃႈႁိူဝ်းၸွမ်းလုၵ်ႈလၢင်း ႁၢင်ႈၶမ်းမႄႈပေႃႈၶႂ်ႈသပ်း ၶွင်တိုၵ်းယၢင်ႈလဵၵ်းယၢင်ႈလႅင် ၶွင်တိုၵ်းယၢင်ႈလဵၵ်းယၢင်ႈလႅင်ၼႆၼႆႉ ၵုင်ႇပေႃႈၵုင်ႇမႄႈ ဢၼ်ဝႃႈၼႆႉ မၼ်းယႂ်ႇ မၼ်းၵႂၢင်ႈၼႃႇ ဢၼ်ဝႃႈၼၼ်ႉ ႁႂ်ႈဢၼ်လုၵ်ႈယိင်းလုၵ်ႈၸၢႆးတင်းလၢႆ မီးတၢင်းပွင်ႇၸႂ် ႁၼ်ထိုင်သေၵမ်း။ သူပ်းလီၵႂၢမ်းငၢမ်း ထိုင်ယၢမ်းၸင်ႇလၢတ်ႈ သူပ်းဢူၼ်ႈသဵင်ဢွၼ်ႇ ဢမ်ႇႁွၼ်ႇၸႂ်လမ် သူပ်းလီသဵင်ဝၢၼ် ၶၢၼ်ၵမ်လႂ်ၵေႃႈလီထွမ်ႇ သူပ်းၵေႃႈၸၢင်ႈ ႁၢင်ႈၵေႃႈၸွမ်း သူပ်းယဵၼ်ၵႂၢမ်းငႄႈ ပေႃႈမႄႈႁၵ်ႉတွၼ်ႈၸႂ် သူပ်းၸၢင်ႈယေႃး ၶေႃႈၵိၼ်ဢိမ်ႇၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆးၵၼ် သိုပ်ႇသၢၼ် လႆႈပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ် လုၵ်ႈလၢၼ်ပီႈၼွင်ႉတႆးသေလႄႈ လႆႈသိုပ်ႇထွမ်ႇယိၼ်း သိုပ်ႇၸႅဝ်း တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ယူႇတၢင်းလႅင်း ယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း လႆႈမီးတၢင်းမဵတ်ႉတႃႇတြႃး ပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ် လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇ လႆႈယိၼ်း လႆႈဢုပ်ႇ လႆႈဢူဝ်း လႆႈၸူဝ်းၵၼ် သိုပ်ႇသၢၼ် ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈႁဝ်းၶႃႈ ယူႇၼႂ်းၵႄႈၵၢင်ၵမ်ႇၽႃႇလေႃးၵ တေလီတေၵျႃႉ ပေႃးႁဝ်းၶႃႈ ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး သိုပ်ႇသၢၼ် တိုဝ်းၵမ် ၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ပူႇၼၢႆးႁဝ်းၶႃႈ လႆႈၵေႃႇတင်ႈ ပုၵ်ႇတင်ႈဝႆႉပၼ်ႁဝ်း ၼင်ႇႁိုဝ် ၵူၼ်းတေလႆႈသိုပ်ႇၵူၼ်း မႆႉတေလႆႈသိုပ်ႇမႆႉ ၵူၼ်းတေလႆႈသိုပ်ႇၵူၼ်း ပၢၼ်တေလႆႈသိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈမီးပိတ်ႉၸေး ဢယေးယႂ်ႇ ၵိုၵ်းၼိူဝ်ႉၵိုၵ်းတူဝ် ၵိုၵ်းႁိူၼ်းၵိုၵ်းယေး ၵိုၵ်းဢုၵ်ႉၸႃႇပိတ်ႉၸေး တၢင်းမၢၵ်ႈမီး ၸီးပွႆးယေး သိုပ်ႇၵႂႃႇဝၼ်းတႃႇမိူဝ်းၼႃႈ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၸွမ်းၵၼ်ၵေႃႈ တေပဵၼ်ပုၼ်ႈၽွၼ်းလီၼႃႇၶႃႈဢေႃႈၼေႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ် ထွမ်ႇတႄႇငဝ်ႈ တေႃႇထိုင်ပၢႆသေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ မွၵ်ႇႁွမ်ႁိုၼ်ၼၼ်ႉ တီႈယူႇတီႈပၢႆမႆႉၽွႆးလမ် မၼ်းမီးဝႆႉတၢင်းႁၢင်ႈလီဢွၼ်ႇမၼ်း လိူၼ်ဢၼ်လႅင်းယူႇၼႂ်းၵၢင်ၽၢဝ် ၵေႃႈမီးတၢင်းႁၢင်ႈလီမၼ်း ၼမ်ႉဢွၼ်ႇလႆၼႂ်းၵႄႈလွႆၵေႃႈ မီးတီႈၵတ်းယဵၼ်ၸႂ် ၼွင်ႉဢိူၺ်း ၵေႃႈႁၵ်ႉဢွၼ်ႇပီႈၸၢႆးဢိူၺ်း ၸၢႆးငႅၼ်းၸႂ်လဵၵ်ႉၼႃႇ ၵွပ်ႈလႆႈပဵၼ် ၵူၼ်းၼမ်မီးႁၢင်ႈမီးၽႃ မိူဝ်ႈဢၼ်ႁဝ်းလႆႈမႃးၵွပ်ႈၼွင်ႉႁၼ် ပီႈႁၵ်ႉဢိူၺ်း ၶႂ်ႈႁႂ်ႈၼၢင်းၼွင်ႉႁူႉၸွမ်းႁၼ်ၸွမ်း လွင်ႈဢၼ်ႁၵ်ႉယူႇသဵင်ႈလႆႈ ပေႇမႃးယဵၼ်ယၢပ်ႇၸႂ် ၽူႈဢမ်ႇပဵၼ်တၢင်းသဵၼ်ႈသၢႆလႆႈ တၢင်းမုင်ႈမွင်းၼွင်ႉယူႇ ၼွင်ႉဢိူၺ်း ပေႃႈႁၵ်ႉဢွၼ်ႇပီႈၸၢႆးဢိူၺ်း ၸၢႆးလႆႈၸႂ်လဵၵ်ႉၼႃႇ ၵွပ်ႈဝႃႈ ၼၢင်းဢမ်ႇႁၵ်ႉပီႈလႆႈ။ ဢေႃႈ လိၼ်ယဵၼ်ၽၢၼ်ၼႃႇၼေႃႈ ၵွပ်ႈပိူဝ်ႈ မႃးၽၢၼ်ႁၢင်ႈၽၢၼ်ငဝ်း ႁဝ်းႁၵ်ႉသူတၢၼ်ႇႁိုဝ်ၵေႃႈ တၢင်းႁၵ်ႉဢွၼ်ႇႁဝ်းၼႆႉ ဢမ်ႇၵိုင်ႇထိုၵ်းတၢင်းၼွင်ႉ ဢမ်ႇၵိုင်ႇထိုၵ်းတၢင်းၼွင်ႉ ၵူၼ်းႁၢင်ႈလီ ယၢပ်ႇၸႂ်ၸႂ် ၵေႃႈႁၵ်ႉမႅၼ်ႈၼွင်ႉဢွၼ်ႇသူၵေႃႈလႅဝ်ႉ ၸႂ်ႁဝ်းတႄႉ ဢၼ်ႁၵ်ႉၼွင်ႉတေႃႇသူ ပီႈတႄႉမွင်းယူႇထိုင်ၸၢတ်ႈၼႃႈ သင်ႁဝ်းထူပ်းၵၼ်ၶႄႇ ၸဵပ်းၸႂ်ၵွပ်ႈမႃးႁႃၵမ်လႆႈ လၵ်းလွမ်ယၵ်ႉမွင်းႁၼ် ၼွင်ႉဢိူၺ်း ၵေႃႈႁၵ်ႉဢွၼ်ႇပီႈၸၢႆးဢိူၺ်း ၸၢႆးသိမ်းသိူင်ႇဝႆႉယူႇၵၢင်ၸႂ် လွင်ႈဢၼ်ႁဝ်းႁၵ်ႉမႅၼ်ႈသူ။ ဢေႃႈ လီယဵၼ်ၽၢၼ်ၼႃႇၼေႃႈ ၵွပ်ႈပိူဝ်ႈ မႃးၽၢၼ်ႁၢင်ႈၽၢၼ်ငဝ်း ႁဝ်းႁၵ်ႉသူထၢၼ်ႇႁိုဝ်ၵေႃႈ တၢင်းႁၵ်ႉဢွၼ်ႇႁဝ်းၼႆႉ ဢမ်ႇၵိုင်ႇထိုၵ်းတၢင်းၼွင်ႉ ဢမ်ႇၵိုင်ႇထိုၵ်းတၢင်းၼွင်ႉ ၵူၼ်းႁၢင်ႈလီ ယၢပ်ႇၸႂ်ၸႂ် ၵေႃႈႁၵ်ႉမႅၼ်ႈၼွင်ႉဢွၼ်ႇသူၵေႃႈလႅဝ်ႉ ၸၢႆးႁဝ်းတႄႉ ဢၼ်ႁၵ်ႉၼွင်ႉတေႃႇသူ ပီႈတေမွင်းယူႇထိုင်ၸၢတ်ႈၼႃႈ သင်ႁဝ်းထူပ်းၵၼ်ၶႄႇ ၸဵပ်းၸႂ်ၵွပ်ႈမႃးႁႃၵမ်လႆႈ လၵ်းလွမ်ယၵ်ႉမွင်းႁၼ် ၼွင်ႉဢိူၺ်း ၵေႃႈႁၵ်ႉဢွၼ်ႇပီႈၸၢႆးဢိူၺ်း ၸၢႆးသိမ်းသိူင်ႇဝႆႉယူႇၵၢင်ၸႂ် လွင်ႈဢၼ်ႁဝ်းႁၵ်ႉမႅၼ်ႈသူ ၸၢႆးသိမ်းသိူင်ႇဝႆႉယူႇၵၢင်ၸႂ် လွင်ႈဢၼ်ႁဝ်းႁၵ်ႉမႅၼ်ႈသူ ၸၢႆးသိမ်းသိူင်ႇဝႆႉယူႇၵၢင်ၸႂ် လွင်ႈဢၼ်ႁဝ်းႁၵ်ႉမႅၼ်ႈသူ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062-649-9249 ၶႃႈ။ တီႈငဝ်းၶဝ်ၼႃႇလီႇ ၵွင်မွင်းမႅပ်ႈမႅတ်ႈ မႃးႁူပ်ႉထူပ်းထိုင်ၺႃးၵၼ် ဝၼ်းမိူဝ်ႈၼႆႉ လွင်ႈမုၼ်တူၼ်ၸႂ် ပၼ်ပဵၼ်ၼမ်ႉၵႂၢမ်းတႆးပၢၼ်ၵဝ်ႇ ၸၢႆးမူးလိင်ႇ ၸႃႇတိတၢင်းၵေးသီး ယူႇတၢင်းဝဵင်းႁႅင်း ပီႈၼွင်ႉႁဝ်းၶႃႈ လွင်ႈမုၼ်တူၼ်ၸႂ် ပၼ်ၵုင်ႇၵုၼ်းမုၼ်ငဝ်း ပေႃႈမႄႈၸဝ်ႈၵေႇၸူးသေလႄႈ ၼမ်ႉၵႂၢမ်းပုၵ်ႉတီႈၼိုင်ႈ လွမ်မုၼ်ထုၼ်းၸႂ်ပၼ် ၽူႈၶႅၼ်ႇၽူႈလူင်ႉ လႅၼ်ႈတၢင်းတႅမ်ႇတၢင်းႁွင်ႉ ဢမတၶိူဝ်းတႆးႁဝ်းၶႃႈ ပဵၼ်ပီႈၼွင်ႉၸႃႇတိတၢင်းဝဵင်းလၢင်းၶိူဝ်း ၸၢႆးထီးသႅင်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မွင်ၵေႃႉၵေႃႈတေႁူႉၸၵ်း ၼႂ်းၸိုဝ်ႈၼမ်ႉၵႂၢမ်းဝႃႈ ၽၢင်ႁၢၼ်ၽၢၼ်ငဝ်း ၵူၺ်းၼႃႇဝႃႈ ပေႃႈၼႂ်းႁွင်ႉ ၼၢင်းသႅင်လိုၼ်းၶမ်း ပိူၼ်ႈၵေႃႈတေႁွင်ႉဝႃႈ ၼမ်ႉၵႂၢမ်းၸိုဝ်ႈဝႃႈ တၢင်းႁၵ်ႉဢွၼ်ႇၵူၼ်းႁၢင်ႈၸႃႉ ပီႈၼွင်ႉႁဝ်းၶႃႈၼေႃႈ။ ပဵၼ်ၽွၼ်းလီၽွၼ်းၵျႃႉ ၵုမ်ႈၵွမ်ႈၼွမ်းဝႆႈ လွမ်မုၼ်ထုၼ်းၸႂ်ပၼ် ပီႈၼွင်ႉၸိူဝ်ႉၸၢတ်ႈ ပေႃႈလဵင်ႉမႄႈလဵင်ႉ တၢင်းဝဵင်းလႃႈသဵဝ်ႈ မႃးလႄႇထိုင်တၢင်းမိူင်းၼၢႆး မွၵ်ႇမႆႇ ၼမ်ႉၸၢင် လၢင်းၶိူဝ်း မႃးလႄႇလၢင်းၶိူဝ်းလႆႈ မႃးလႄႇၼမ်ႉတဵင်း ၶႂ်ႈလႆႈထွမ်ႇယိၼ်းၵႂၢမ်း ၽူႈၶႅၼ်ႇၽူႈလူင်ႉလႅၼ်ႇ ဢမတတၢင်းတႅမ်ႈတၢင်းႁွင်ႉၶိူဝ်းတႆးၼႆလႄႈ ယွၼ်းၵႂၢမ်းတႆး ၸၢႆးထီးသႅင်မႃး။ မိူဝ်ႈလဵဝ် ပိူၼ်ႈမႃးလႄႇထိုင်ဝဵင်းလၢင်းၶိူဝ်း ပိူၼ်ႈတေမႃးတၢင်းမိူင်းပၼ်ႇ တေမႃးထိုင်တႃႈၶီႈလဵၵ်းထႅင်ႈၼေႃႈ။ သထေးပိူၼ်ႈပၢႆႈၽေးယူႇမိူဝ်ႈလဵဝ်ၼႆႉၶႃႈၼေႃႈ။ ၵူၺ်းၼႃႇ လုၵ်ႈလၢင်းလုၵ်ႈလၢၼ်ပိူၼ်ႈတႄႉ တေႃႇငိုၼ်းၶမ်းမိူဝ်းၵွင်ဝႆႉၼႂ်းမိူင်းၶႄႇယဝ်ႉ ပဵၼ်ၼင်ႇၼႆၶႃႈ။ ၸူမ်းၸွမ်းၶႃႈ ၵွပ်ႈပိူဝ်ႈၵႂႃႇတၢင်းၼၼ်ႉတၢင်းၼႆႉၼႆၵေႃႈ ၽေးၶဵၼ်ဢၼ်ႇတရၢႆႇၼမ်ၼႃႇၼႆလႄႈ ၵွပ်ႈပိူဝ်ႈမိူဝ်ႈလဵဝ်ၼႆႉၵေႃႈ ႁဝ်းၶႃႈၵေႃႈ ၶတ်းၸႂ်ႁႂ်ႈပီႈၼွင်ႉတႆးႁဝ်း လႆႈယုမ်ႉယုမ်ႉယၢႆႈယၢႆႈ ၸိူဝ်ႉၸၢတ်ႈတိုၵ်ႉလႆႈပၢႆႈၽေးၶဵၼ်ဢၼ်ႇတရၢႆႇၵၼ်ယူႇ ပီႈၼွင်ႉႁဝ်းၶႃႈ။ ပၼ်ႁႅင်းၸႂ်တေႃႇၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ ၵုမ်ႈၵွမ်ႈၼွမ်းဝႆႈ ယွၼ်းမႂ်ႇသုင်ထိုင်တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇဢူဝ်ႇ ဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း တၢင်းလႅင်းယူႇထုပ်ႉ ပႃးဢေႃႈ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈဢေႃႈၼေႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းသေလႄႈ မီးတၢင်းမဵတ်ႉတႃႇတြႃး လႆႈပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး သျႄးပၼ်ၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ၸိူဝ်ႉၸၢတ်ႈလႆႈၽိတ်ႈပၢင်း ပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၵူဝ်းၵႂၢႆႇ ၽႆးၸပ်းတဵၼ်းတႆႈ။ မိူဝ်ႈၼႆႉ ၽႆးၸပ်းတဵၼ်းတႆႈလႆႈၶႃႈ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ၵူဝ်းၵႂၢႆႇ ၽႆးၸပ်းတဵၼ်းတႆႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈလႆႈလီၶႃႈဢေႃႈၼေႃႈ။ ဢဝ်ၽႆးၸပ်းလႅမ်ႈၽၢႆႇသၢႆႉမိုဝ်းႁဝ်း ၸွင်ႇၵွႆႈမႃးၸပ်းလႅမ်ႈၽၢႆႇၶႂႃမိုဝ်းႁဝ်းၶႃႈ ဝၼ်းမိူဝ်ႈၼႆႉၼေႃႈ။ မိူဝ်ႈၼႆႉပဵၼ်ဝၼ်းဢင်းၵၢၼ်း ဝၼ်းၵၢၼ်းတီႈ 6 လိူၼ် ပီႈၼွင်ႉတႆးႁဝ်းၶႃႈ တေႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 9 မႂ်ႇ ၶိုၼ်ႈ 2 ၶမ်ႈ ယဝ်ႉၵေႃႈ လိူၼ် 9 ပဵၼ်လိူၼ်ၵိၵ်ႈၼေႃႈ။ လိူၼ် 9 တေၵႂႃႇမႂ်ႇၵႂႃႇမူၼ်း ၶိုၼ်ႈ 15 ၶမ်ႈ ႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းတၼင်းလႃႇ ဝၼ်းၸၼ်တီႈ 19 ၼႂ်းလိူၼ်ႁူဝ်တီႈ 8 ပီႈၼွင်ႉထႆး ဢင်းၵိတ်ႉလႄႈၵလႃးၼႆႉ တေပဵၼ်လိူၼ် 9 မူၼ်း ၶွင်ပီႈၼွင်ႉတႆးႁဝ်းၶႃႈဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈ ပေႃးပဵၼ်လိူၼ် 9 ၵေႃႈပွင်ႇဝႃႈ ႁဝ်းတိုၵ်ႉယူႇၼႂ်းဝႃႇယူႇ ပီသႃႇသၼႃႇ 2567 ဝႃႇၼႆႉ မိူဝ်ႈလဵဝ်တိုၵ်ႉယူႇၼႂ်းဝႃႇ 3 လိူၼ်ၼႆလႄႈ ပေႃးပဵၼ်လိူၼ် 9 ဢမ်ႇဝႃႈ ၵဝ်းမႂ်ႇၵဝ်းလွင်ႈ ၵေႃႈပွင်ႇဝႃႈ ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်း ၵျႃႇသပတေးလႄႈၸၼီႇ ၸၼီႇလႄႈၵျႃႇသပတေး ၽတ်းလႄႈသဝ် သဝ်လႄႈၽတ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ်တေၸႃႉႁဵတ်းႁႅၵ်ႈ ၵေႃႈတၢင်ႇပုၵ်းတၢင်ႇႁူပ်ႉထူပ်းထိုၵ်ႇၺႃး ၼႂ်းလုၵ်ႈဝၼ်း ၵျႃႇသပတေးလႄႈၸၼီႇ ၽတ်းလႄႈသဝ် သဝ်လႄႈၽတ်းၶႃႈဢေႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ဝၼ်းမိူဝ်ႈၼႆႉတႄႉ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တင်းမိူင်းတႆးလႄႈမိူင်းထႆး ပႅၵ်ႉသမ်ႉဝႃႈ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း ဝၼ်းၶႅမ်ႉ ဝၼ်းတွၼ်းသေတႃႉၼႆၵေႃႈ ပုၼ်ႈၽွၼ်းၼႃႈတီႈပီႈၼွင်ႉတႆး ပေႃးပဵၼ်ဝၼ်းဢင်းၵၢၼ်း ပိူၼ်ႈလႄႇၵၼ်ႁႂ်ႈသိုဝ်ႉၶိူင်ႈၸၢၵ်ႈ ၸဵမ်ဢၼ်ၽူင်းလႃႇလီ လူတ်ႉလႃႇၵႃးၶီႇ ၸၢၵ်ႈထႆ ၸၢၵ်ႈယဵပ်ႉၶူဝ်းၵေႃႈယဝ်ႉ ပိူၼ်ႈလႄႇၵၼ်သိုဝ်ႉၶႃႈ ပီႈၼွင်ႉႁဝ်းၶႃႈ။ ပၢႆပေႃးဝၼ်းမိူဝ်ႈၼႆႉ ဢမ်ႇလီတႄႉၸႃႉ ယွၼ်းတၢင်းၸွႆႈထႅမ်တေႃႇ ၽူႈယႂ်ႇၵူၼ်းလူင် ၽူႈၵေႇပေႃးၵၢင်ႉ ဢုၵ်ႉၵထ ပေႃႈလဵင်ႉမႄႈလဵင်ႉၼႆႉ ၸႃႉၸိူဝ်းၼႆႉ လွင်ႈၼႆႉငိူင်ႉဝႄႈၼေႃႈ ဝၼ်းမိူဝ်ႈၼႆႉၶႃႈ။ မိူဝ်ႈၼႆႉ တၢင်းတီႈဢမ်ႇလီ တူၵ်းသႂ်ႇတီႈၽႆး ဢမ်ႇလီတႄႉၸႃႉ ႁဵတ်းမေးယႃႈၶႂၢၵ်ႈ သွင်ႇၽႆးၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ် ဢမ်ႇလီတႄႉၸႃႉ သိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်းပႃ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸဵမ် လီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈဢေႃႈ။ မၼ်းမူၺ်းလွင်ႈၼမ်ႉ ဢမ်ႇလီတႄႉၸႃႉ ႁဵတ်းၽၢႆၼမ်ႉ ၵႂႃႇတႃႇပႆတၢင်း တၢင်းၼမ်ႉၼၵ်း တၢင်းႁိူဝ်ႈ ၶုတ်းၼမ်ႉမေႃႇ ၼမ်ႉႁွင်ႇ ၼမ်ႉၼွင် တွၵ်ႇၼမ်ႉဢဝေႇၸီႇ ဢမ်ႇလီႁဵတ်းၶႃႈၼေႃႈ ပီႈၼွင်ႉႁဝ်းၶႃႈ။ ၵဵဝ်ႇလူၺ်ႈလွင်ႈၼမ်ႉၼေႃႈ ၶၢဝ်းႁိုဝ်ႉၶၢဝ်းၽူၼ်ၼင်ႇၼႆၵေႃႈ ၼွင်ႉတႃႉမႆႈၸႂ်ၸွမ်း ပီႈၼွင်ႉတႆးႁဝ်းဢေႃႈ။ ၸိူဝ်းၸႃႉယူႇၸွမ်းၽင်ႇႁိုၵ်းၽင်ႇႁူၺ်ႈ ယူႇၸွမ်းၼမ်ႉႁူၺ်ႈၼမ်ႉလွႆ ၸႃႉၸိူဝ်းၼႆႉၵေႃႈ မီးတၢင်းၽင်ႇသတိၵၼ်ပႃး။ ႁဝ်းမီးလုၵ်ႈလၢင်းလုၵ်ႈလၢၼ်ၵေႃႈ လူဝ်ႇဢဝ်ယူႇယၢၼ်ၵႆၵေႃႈ ၶိုင်ပွင်ၶႃႈဢေႃႈၼေႃႈ။ ၽူႈယႂ်ႇၵူၼ်းလူင်ၶႃႈ လူလွမ်လုမ်းလႃး လုၵ်ႈလၢင်းလုၵ်ႈလၢၼ် ၶွင်ၽႂ်ၶွင်မၼ်း ယႃႇပေယူႇၸမ်ႁူၺ်ႈၸမ်လွႆၼမ်တၢၼ်ႇ ၵေႃႈမီးတၢင်းၽင်ႇသတိ လိၼ်တေယွတ်ႇ ၼမ်ႉတေၼွင်းၼႄႇ ၸႃႉၸိူဝ်းၼႆႉ ၼမ်ႉတေမႃးထွင်း ႁဵတ်းႁႂ်ႈၽင်ႇႁိုၵ်းၽင်ႇႁူၺ်ႈ ယူႇၸမ်ၽင်ႇၼမ်ႉၶူင်း ယူႇၸမ်ၽင်ႇၼမ်ႉတဵင်းၼႄႇ ၸႃႉၸိူဝ်းၼႆႉ ပီႈၼွင်ႉတၢင်းတႃႈတွၼ်း ၸႃႉၸိူဝ်းၼႆႉၵေႃႈ မီးတၢင်းၽင်ႇသတိ ပီႈၼွင်ႉမႄႈႁွင်ႈသွၼ်မိူင်းၽၢင် ၸႃႉၸိူဝ်းၼႆႉၼေႃႈ ယူႇၸမ်မႄႈၼမ်ႉ ၸႃႉၸိူဝ်းၼႆႉၵေႃႈ မီးတၢင်းၽၢင်ႉသတိၵၼ်ၶႃႈ။ ဢမ်ႇလႆႈသင်ႇ ဢမ်ႇလႆႈသွၼ် ၵူဝ်ဝႃႈ လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး ၸိူဝ်ႉၸၢတ်ႈႁဝ်း ပဵၼ်ၵူၼ်းၼင်ႇၵၼ် ဢမ်ႇဝႃႈၸိူဝ်ႉၶိူဝ်းၽႃႇသႃႇလႂ်ၵေႃႈယဝ်ႉ ၵူဝ်လႆႈႁူပ်ႉထူပ်းၽေးၶဵၼ်ဢၼ်ႇတရႄႇသေလႄႈ ၵူဝ်လႆႈလူႉလႆႈသုမ်း ၸဵမ်ဢၼ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၶူဝ်းၽုၵ်ႇၶူဝ်းသွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး မိူဝ်ႈၼႆႉၼေႃႈ။ မိူဝ်ႈၼႆႉပဵၼ်ဝၼ်းၽီၵိၼ်မႃဢေႃႈ ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်း တေၸႃႉၼုင်ႈၶူဝ်းလဵင်းမႂ်ႇ ၵေႃႈဢမ်ႇပႆႇပဵၼ်ပုၼ်ႈၽွၼ်းလီ ၸႃႉၸိူဝ်းၼႆႉ ငိူင်ႉဝႄႈၶႃႈ။ တႃႇဝုၼ်ႇပုၼ်ႈၽွၼ်းႁဝ်း တေၸႃႉႁဵတ်းႁႅၵ်ႈလႆႈ မိူဝ်ႈၼႆႉပဵၼ်ပုၼ်ႈၽွၼ်းလီၼႃႇ ဝၼ်းလီဝၼ်းမျၢတ်ႈ ဝၼ်းထုၼ်းပဵၼ်ဝၼ်းႁႅင်းပႃး ႁူပ်ႉထူပ်းထုၵ်ႇၺႃး ပဵၼ်ၽြႃးတီႈသႅင်ႇ ၵိတ်ႉတူၵ်းသႂ်ႇၼၢင်းပၢတ်ႈႁႃႈ ပဵၼ်ၼၢင်းပၢတ်ႈသြႃႇ။ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇၸႂ်ႈယၢၼ်ႇသူႇၽေး ပဵၼ်ဝၼ်းလွတ်ႈလႅဝ်း ဢမ်ႇမီးယၢၼ်ႇသူႇၽေးၶဵၼ်ယႃႉတဝ်ႈၵဝ်ႉ။ ယဝ်ႉၵေႃႈ ၶိင်ႇၼႃႇလီႇ ၵွင်ႈမွင်းယၢမ်းမျၢတ်ႈ ၵိတ်ႉတူၵ်းသႂ်ႇၼၢင်းပၢတ်ႈ 10 ၸိုဝ်ႈဝႃႈ ထလိတ်ႉထေႃးယၢမ်း ယၢမ်းတေၸႃႉၸွမ်းတွင်ႈထၢမ်ဢဝ်ငိုၼ်းၶမ်းပိတ်ႉၸေးလႄႈ တေၸႃႉပွႆႇၵူႈပွႆႇႁိမ် ဝၼ်းမိူဝ်ႈၼႆႉ လွင်ႈၼႆႉပဵၼ်ပုၼ်ႈၽွၼ်းလီၶႃႈ။ လွင်ႈၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ် တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်ႇ ၼႂ်းႁႆႈၼႂ်းသူၼ်ပႃး 16 လႅမ်ႈ ပဵၼ်ပုၼ်ႈၽွၼ်းလီၶႃႈဢေႃႈ။ ပဵၼ်ဝၼ်းမႁႃႇသရေႃးၵ လွၼ်ပူၵ်ႇယူႇၸမ်ၵွင်ၽိုၼ်း လွင်ႈၼႆႉပဵၼ်ပုၼ်ႈၽွၼ်းလီၶႃႈ လွင်ႈလီလွင်ႈမျၢတ်ႈၼေႃႈ။ ယဝ်ႉၵေႃႈ ပၢႆပေႃးပဵၼ်ဝၼ်းၵုင်ႇယႂ်ႇ ၵုင်ႇမုၼ်ႁဝ်း ၼင်ႇႁိုဝ်လုၵ်ႈလၢင်းလုၵ်ႈလၢၼ် တေၼပ်ႉယမ်တေႃႇႁဝ်း တပႄးတပၢၼ်း လုၵ်ႈၵိၼ်ၸၢင်ႈ တေၼပ်ႉယမ် ဢၢၼ်းၼႃႈတေႃႇႁဝ်း ၼပ်ႉယမ်တေႃႇႁဝ်း ပုၵ်ႈၸေႃႇၵူဝ်းၵႆႇ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် သူးတွင်းတိူင်ႇဝၼ်းမိူဝ်ႈၼႆႉ ၼင်ႇႁိုဝ်ၽွၼ်းလီပႃႇရမီႇႁဝ်း တေႁိူင်းပိူင်းသႂ်ၵႂႃႇၼႃႈ ဢွၼ်ႁူဝ်ထူဝ်းတၢင်းတူဝ်ၸဝ်ႈၵဝ်ႇ ၼႃႈႁိူၼ်းၼႃႈၵၢၼ် တူဝ်ႈတွၼ်ႈၶိုၼ်ႈယႂ်ႇမၢၵ်ႈမီးၵႂႃႇၼႃႈ သူးတွင်းတိူင်ႇတေႃႇၼႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈလီဢေႃႈ ဝၼ်းမိူဝ်ႈၼႆႉၼေႃႈ။ သၢႆၶူၼ်ႁူဝ်လႆႈ ပၢႆပေႃးမိူဝ်ႈၼႆႉ ပဵၼ်ဝၼ်းႁူဝ်ဢွၵ်ႇ တေၸႃႉၽုၺ်ႇၸိုဝ်ႈၶူဝ်းၵုၼ်ႇၵေႃႈ ပဵၼ်ဢၼ်ၶႅမ်ႉလီတွၼ်ႈၼႃႈ ၼႂ်းဝၼ်းမိူဝ်ႈၼႆႉၶႃႈ။ ဢမ်ႇဝႃႈတၢင်းမိူင်းတႆးလႄႈ မိူင်းထႆး ၽူႈလႂ်ၸဝ်ႈလႂ် ပႃးလႂ် ၵေႃႉလႂ်ၵူၼ်းလႂ် တေၸႃႉႁဵတ်းႁႅၵ်ႈၵေႃႇတင်ႈပူၵ်းတင်ႈ တၢင်းလီတၢင်းမျၢတ်ႈ တႃႇႁဝ်းတေၶိုၼ်ႈယႂ်ႇမၢၵ်ႈမီး တူဝ်ႈတွၼ်ႈလီသေဢွၼ်တၢင်းသေၵဝ်ႇ ဝၼ်းမိူဝ်ႈၼႆႉ ဝၼ်းမိူဝ်းၼႃႈ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တေၸွမ်းမႃးၼမ်လိူင်ႈ ၶေႃႈတိူင်ႇၵၢဝ်ႇ တီႈႁဝ်းလႆႈယွၼ်းသူးတွင်းတိူင်ႇ တေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၼႂ်းဝၼ်းမိူဝ်ႈၼႆႉၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇၸိူဝ်ႉၸၢတ်ႈပီႈၼွင်ႉႁဝ်းၶႃႈ ယုမ်ႇယမ်တႄႉ ၼပ်ႉယမ်တႄႉ လႄႈလႂ်ပၢတ်ႈလႂ်ၵေႃႈ ယိင်းလႄႈၸၢႆး ၸၢႆးလႄႈယိင်း လႆႈယုၵ်ႉတူဝ်ယေႃးၶိင်း တင်းၽူဝ်တင်းမေး ႁွပ်ႇဢဝ်လုၵ်ႈၸုင်ဢဝ်လၢၼ် ပႃးၵၼ်ၵႂႃႇပုၵ်ႈၸေႃႇၶွင်တႄႉတႄႉ မႃးၵူဝ်းၵႆႇတႆႈ ၼႂ်းဝဵင်းၵဵင်းမႂ်ႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈၼေႃႈ။ ပေႃးပဵၼ်တီႈၵၢၼ်တီႈၵျွင်းၼႆႉ မီးႁႂ်ႈပုၵ်ႈၸေႃႇၵူဝ်းၵႆႇတီႈလဵဝ်ၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး။ ၵဵဝ်ႇၸႃႇတႃႇတီႈတေၵႂႃႇ ၽႂ်မႃးၽႂ်ၵႂႃႇ ၼႅတ်ႈမႃးၼႅတ်ႈ ၵူၼ်းဢမ်ႇဢိတ်းဢမ်ႇၵိုၼ်းၵႂႃႇယဝ်ႉ တၵ်းတေဢမ်ႇလႆႈတူၵ်းလၢတ်ႈတူၵ်းလိုၼ်း တိုၼ်းတေလႆႈပုၵ်ႈၸေႃႇၵူဝ်းၵႆႇၶွင်တႄႉတႄႉ။ လႄႈလႂ်ပၢတ်ႈလႂ်ၵေႃႈ ပႃးၵၼ်ၵႂႃႇပုၵ်ႈၸေႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၼေႃႈ။ တၢင်းၼႂ်းပုၼ်ႉဢမ်ႇၸႂ်ႈၼေႃႈ ပီႈၼွင်ႉႁဝ်းၶႃႈ။ ပုၵ်ႈၸေႃႇလႆႈတီႈလုၵ်းတီႈ 5 ႁွင်ႈတီႈ 5 ၵႃႈၼၼ်ႉၵူၺ်း။ တၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ မႃးၼႂ်းဝဵင်းလမ်းပုၼ်း ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ ယူႇတၢင်းၸၢၼ်းတၢင်းတႂ်ႈ ဢၼ်ၼႆႉၶႃႈ ၵၢတ်ႇၼွင်လွၵ်ႇၼၼ်ႉ ၵမ်းလဵဝ်ၶႃႈ။ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ ပုၵ်ႈၸေႃႇၵူဝ်းၵႆႇၶွင်တႄႉတႄႉ လႆႈတီႈၼၼ်ႈတီႈလဵဝ်ၶႃႈ။ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း မႃးတီႈမႄႈဝၢင်းၶႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈၵျွင်းပႃႇလႅတ်ႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းၸွမ်တွင်း တၢင်းလွႆတဝ်ႇ တၢင်းႁွတ်ႇ တေၵႂႃႇပုၵ်ႈၸေႃႇတီႈႁွတ်ႇၵေႃႈလႆႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈ တၢင်းၸၢၼ်း ႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ယူႇၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈၼၼ်ႉၶႃႈ။ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းၽွင်းယၢမ်းလိူၼ် 9 မႂ်ႇ ဝၼ်းလီဝၼ်းမျၢတ်ႈဝၼ်းထုၼ်းၶႃႈ တႃႇႁဝ်းတေၸႃႉႁဵတ်းႁႅၵ်ႈ ၵေႃႇတင်ႈပူၵ်းတင်ႈ လွင်ႈလႂ်ၵေႃႈယဝ်ႉ တေသိုဝ်ႉလူတ်ႉလႃးၵႃးၶီႇၼႆႉ ၸႃႉၸိူဝ်းၼႆႉၵေႃႈယဝ်ႉ ဢမ်ႇၼၼ် ႁဝ်းၶႃႈတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ပဵၼ်ဝၼ်းၶွပ်ႈၶူပ်ႇဝၼ်းၵိူတ်ႇၶွင်ႁဝ်း ႁဝ်းတေလူင်းၼႃႈၵၢၼ်မႂ်ႇ တေၸႃႉၵေႃႇတင်ႈပူၵ်းတင်ႈ တၢင်းမၢၵ်ႈမီးၸီးပွႆးယေး ၶႂၢၵ်ႈတၢင်းမၢၵ်ႈမီးၸီးပွႆးယေးၶွင်ႁဝ်း လုၵ်ႈလၢင်းၼၢင်းမေးတူဝ်ႁဝ်း မီးလွင်ႈၶေႉလွင်ႈၶဵင်ႇ လွင်ႈလႃႉၶႃႉၵႃႈၶၼ်တၢၼ်ႇၽူဝ်း လွင်ႈလႂ်ၵေႃႈယဝ်ႉ တႆးလွင်ႈၼႃႈၵၢၼ်ၵေႃႈယဝ်ႉ တႆးႁႃတၢင်းၶိုၼ်ႈယႂ်ႇမၢၵ်ႈမီးၵေႃႈယဝ်ႉ တႆးၼင်ႇႁိုဝ်ႁဝ်းၶႃႈတေမီးၵၢမ်ႇၸတႃႇဝႃႇသၼႃႇ ႁဵတ်းမႃးႁႃလႆႈ မေႃႈႁွမ်သိမ်းငိုၼ်းၶမ်းပိတ်ႉၸေး ၼႂ်းထူင်ၼႂ်းထွင်း ပွင်လႆႈငိုၼ်းၶမ်းၼမ်လိူင်ၵႂႃႇၼႃႈ တိူင်ႇၵၢဝ်ႇသူးတွင်း တိူင်ႇၼႂ်းဝၼ်းလီဝၼ်းမျၢတ်ႈဝၼ်းထုၼ်းလႆႈ လိူၼ်ၵဝ်ႈမႂ်ႇ မီးဝၼ်းဢၢင်ႇၵႃႇ ဝၼ်းၵၢၼ်းတီႈ 6 မိူဝ်ႈၼႆႉ ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 9 ၼႂ်းဝၼ်းလိုၼ်းသုတ်းၶွင်ဝူင်ႈၼႆႉ ယဝ်ႉၵေႃႈပဵၼ်ဝၼ်းတၼင်းလႃႇ ဝၼ်းၸၼ်တီႈ 12 ဝၼ်းဢၢင်ႇၵႃႇ ဝၼ်းၵၢၼ်းတီႈ 13 ဝၼ်းပုတ်ႉထႁူး ဝၼ်းပုတ်ႉတီႈ 14 ၸႃႉ ၸိူဝ်းၼႆႉ ၽႂ်ၸပ်းတဵၼ်းတႆႈလႆႈ ဢဝ်လႅမ်ႈၸေႈၽိူၵ်ႇသထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ဝၼ်းလီဝၼ်းမျၢတ်ႈဝၼ်းထုၼ်း ၽွင်းယၢမ်းလိူၼ်ၵဝ်ႈမႂ်ႇ တႄႇဢဝ်ၼႆႉၵႂႃႇ ၵိုတ်းဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 9 ဝၼ်းတၼင်းလႃႇ ဝၼ်းၸၼ်တီႈ 12 ဝၼ်းဢၢင်ႇၵႃႇ ဝၼ်းၵၢၼ်းတီႈ 13 ပုတ်ႉထႁူး ဝၼ်းပုတ်ႉတီႈ 14 တၼင်းၼူၺ်ႇ ဝၼ်းတိတ်ႉတီႈ 18 တၼင်းလႃႇ ဝၼ်းၸၼ်တီႈ 19 ယဵပ်ႇယၢင်ႈၶဝ်ႈၵႂႃႇ ပဵၼ်လိူၼ်ၵဝ်ႈမႂ်ႇၶိုၼ်ႈ 15 ၶမ်ႈ ပဵၼ်လိူၼ်ၵဝ်ႈမူၼ်း ၼႂ်းပီသႃႇသၼႃႇ 2567 ဝႃႇၼႆႉ တေပဵၼ်လိူၼ်ၵဝ်ႈမူၼ်း ၼႂ်းဝႃႇပီၼႆႉ သိုဝ်ႈဝၼ်းတၼင်းလႃႇ ဝၼ်းၸၼ်တီႈ 19 တင်းၼုမ်ႇတင်းထဝ်ႈ ၸိူဝ်ႉၸၢတ်ႈႁဝ်းၶႃႈ ယုမ်ႇယမ်ၼပ်ႉယမ် ပုၵ်ႈၸွင်ႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ တေလႆႈၵူဝ်းၵႂၢႆႇတႆႈ ၽိတ်ႈပၢင်းဢဝ်သႅင်ၾႆးတဵၼ်း ဢၢင်းၽိူၵ်ႇဢၢင်းၶၢဝ် ၵႃႇထႃႇတူဝ်တႅမ်ႇတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ တေၵျုၵ်ႉမုၼ်းပၼ်ယဝ်ႉ လႆႈၵျုၵ်ႉမုၼ်းပၼ်ယဝ်ႉ ၽိတ်ႈပၢင်းၵႂႃႇဝႆႉပၼ်ယဝ်ႉ တႃႇတီႈတေတႆႈ ထွင်ႇပိူင်းပၼ် ၵၢမ်ႇၸတႃႇဝႃႇသၼႃႇ ၼႂ်းလိူၼ်ၵဝ်ႈမူၼ်း ၼႂ်းဝၼ်းတၼင်းလႃႇ ဝၼ်းၸၼ်တီႈ 19 ယူႇယၢၼ်ၵႆ လႆႈလိုဝ်ႈမိူဝ်ႈလႂ် ၼႅတ်ႈၵႂႃႇပုၵ်ႈၸွင်ႇမႃးဝႆႉ ၵွပ်ႈပိူဝ်ႈဝႃႈ ပေႃးပဵၼ်လိူၼ်ၵဝ်ႈမႃး ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆး ၵဵဝ်ႇလူၺ်ႈၵၢၼ်သႃႇသၼႃႇ တႃႇႁဝ်းၶႃႈပဵၼ်သြႃႇတၵႃႇ သြႃႇတပႄးတပၢၼ်း တေလႆႈၶူပ်းၵၢၼ်ႉဝၢၼ်ႈဝႆႉ ၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်သေလႄႈ ႁူမ်ႈႁွမ်းပွင်ၵၼ် ၵေႃႉဢိတ်းၵေႃႉဢွၼ်ႇၼႄႇ။ ၸႃႉၸိူဝ်းၼႆႉ ပိူၼ်ႈတေဢဝ်တူၼ်ႈပႅၵ်ႇဝႃႈ ၸႃႉၸိူဝ်းၼႆႉ ဢဝ်မႆႉဝႃႈ ၸႃႉၸိူဝ်းၼႆႉ ဢဝ်မႃးႁဵတ်းၵၼ် ၵိၵဵၼ်ပဵၼ်လႅမ်ႈ တူၼ်ႈပႅၵ်ႇတူၼ်ႈယႂ်ႇသေလႄႈ ပိူၼ်ႈတိုတ်ႉၸၼ်ၵၼ် ဢဝ်တၢင်းမူၼ်ႈတၢင်းပျေႃႇတေႃႇၵၼ်သေလႄႈ ဝၢၼ်ႈလႂ် ၵျွင်းလႂ် ပိူၼ်ႈတိုတ်ႉၸၼ်ၵၼ်ပေႉလႆႈ ပိူၼ်ႈၵေႃႈတေႁႂ်ႈၵၢၼ်ၵျွင်းၼၼ်ႉ ဢဝ်မိူဝ်းတႆႈတီႈၼႂ်းဝဵင်းၵျွင်း ၼႆႉပိူၼ်ႈႁွင်ႉဝႃႈ ပွႆးလူႇတူၼ်ႈပႅၵ်ႇၼႂ်းဝႃႇ။ ပိူၼ်ႈၵေႃႈတေလႆႈထွင်ႇပိူင်းပၼ် ပုတ်ႉထသႃႇသၼႃႇ ရတၼၵႅဝ်ႈၸဝ်ႈတင်းသၢမ်ပႃး။ ယဝ်ႉပၢႆပေႃး ပိူၼ်ႈၵေႃႈတေမီးပွႆးမႁႃႇတုၵ်ႉ ၼႂ်းၽွင်းယၢမ်းလိူၼ်ၵဝ်ႈ ယဵပ်ႇၶဝ်ႈၵႂႃႇၼႂ်းလိူၼ် 10 ၼႆႉပဵၼ်ပွႆးမႁႃႇတုၵ်ႉ ၶွင်ၶိူဝ်းတႆးႁဝ်းၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ႁဝ်းလႆႈတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ႁူပ်ႉထူပ်းၺႃး ၼႂ်းလိူၼ်ၵဝ်ႈမူၼ်းယဝ်ႉ ပဵၼ်ပုၼ်ႈၽွၼ်းလီၼႃႇၶႃႈ တေလႆႈထွင်ႇပိူင်းပၼ် ၵၢမ်ႇၸတႃႇဝႃႇသၼႃႇၽႂ်မၼ်း လုၵ်ႈလၢင်းလုၵ်ႈလၢၼ် လုၵ်ႈဢွၼ်ႇလုၵ်ႈလဵၵ်ႉလုၵ်ႈလႅင် တႃႇၶဝ်ယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ၼင်ႇႁိုဝ်ယေႃးၵႃႇတေယူႇယၢၼ်ၵႆ တၢင်းၵႂႃႇတၢင်းပႆ တၢင်းၵိၼ်တၢင်းၼုင်ႈတၢင်းဝႆ ပၢၼ်ပဵၼ်ၵူၼ်း ၼင်ႇႁိုဝ်တေၸေႉၸုင်ႇ ဢႃႇယုင်ႇၽွၼ်းလီ ပေႃႈမႄႈၸဝ်ႈၵျေးၸူးၼႆႉဢေႃႈ။ လူဝ်ႇမေႃဢွၼ်ႁူဝ်တူဝ်းတၢင်း ႁႂ်ႈလုၵ်ႈလၢင်းလႆႈ ႁဵတ်းႁၢင်ႈသၢင်ႈပွင် ၸဵမ်မိူဝ်ႈလဵၵ်ႉ ၶဝ်ၵေႃႈတေလႆႈၶျၢမ်းသႃႇၸဵမ်မိူဝ်ႈလဵၵ်ႉ။ ပေႃးဢမ်ႇႁူႉၸၵ်းႁဵတ်းႁၢင်ႈသၢင်ႈပွင် ၸဵမ်မိူဝ်ႈလဵၵ်ႉ ၵုမ်ႇလူၺ်ႈမိူၵ်ႈမိူၵ်ႈလိူင်ႇလိူင်ႇ ယူႇလၢႆၵိၼ်လူင် ယူႇလူင်ၵိၼ်လၢႆ ပႅတ်ႈလၢႆၵႂႃႇပဵၼ်ဝၼ်းဝၼ်းသေလႄႈ မိူဝ်းၼႃႈႁဝ်းၵေႃႈ ဢမ်ႇလူဝ်ႇဢထၢင်ႇယႂ်ႇမိူၼ်ၼင်ႇပိူၼ်ႈ တႃႇႁဝ်းတေမၢၵ်ႈမီးတူဝ်းတွၼ်း ဢုၵ်ႉၸႃႇပိၵ်ႉၸေးၼမ်လိူင်ႇမိူၼ်ၼင်ႇပိူၼ်ႈ။ ပေႃးၸိူင်ႉၼင်ႇၼၼ် လိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ထိုင်လႆႈၽိၼ်ၽၢဝ်ႇ မွၵ်ႇလၢတ်ႈၵၢဝ်ႇထိုင် ပၼ်ႁႅင်းၸႂ် လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး ၼင်ႇႁိုဝ်တူဝ်လဵၵ်ႉတေလႆႈမေႃၶႄႇ တူဝ်လဵၵ်ႉၵေႃႈတေလႆႈမေႃၵိၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ တူဝ်လဵၵ်ႉၶႄႇ တူဝ်လဵၵ်ႉၵေႃႈမီးလႆႈလူး။ ပေႃးမေႃႁဵတ်းၸဵမ်မိူဝ်ႈၵေႃႉလဵၵ်ႉ ၼင်ႇႁိုဝ်ၶိင်ႇၶႃႈၼႃႇလီႇၵွင်မွင်းယၢမ်း ဢမ်ႇလူႉသုမ်းပႅတ်ႈလၢႆလၢႆ ၸေႇတၼႃႇပဵၼ်ၼင်ႇၼႆၶႃႈၼေႃႈ။ ၽႂ်လႄႈတေမိူၵ်ႈတေလိူင်ႇ ယူႇလၢႆၵိၼ်လူင် ပႅတ်ႈလၢႆၵႂႃႇပဵၼ်ဝၼ်းဝၼ်း ၵေႃႈဢမ်ႇလႆႈဝႃႈႁင်းၽႂ် ၵူၺ်းၼႃႇဝႃႈ ယႃႇပေလႆႈမႃးပၼ်တၢင်းယၢပ်ႇၸႂ် တေႃႇပီႈတေႃႇၼွင်ႉ တေႃႇပေႃႈတေႃႇမႄႈ တေႃႇလုၵ်ႈတေႃႇလၢင်း တေႃႇၵူၼ်းၼႂ်းမိူင်းၶူင်းၵၢင်။ ၵဝ်ၼႆႉမီးလုၵ်ႈ လုၵ်ႈဢမ်ႇႁၵ်ႉၵဝ်၊ ၵဝ်ၼႆႉမီးပေႃႈမႄႈ ပေႃႈမႄႈဢမ်ႇႁၵ်ႉၵဝ်၊ ၵဝ်ၼႆႉမီးပီႈၼွင်ႉ ပီႈၼွင်ႉဢမ်ႇႁၵ်ႉၵဝ်။ ပေႃးႁဝ်းဝူၼ်ႉၼင်ႇၼႆၵေႃႈ တွင်းထၢမ်တူဝ်ၸဝ်ႈၵဝ်ႇ တၢင်းပၢႆးဝူၼ်ႉတူဝ်ၸဝ်ႈၵဝ်ႇ ႁႂ်ႈလီလီဝႃႈ တိၼ်မိုဝ်းႁဝ်း ၵိရိယႃႇတၢင်းပဵၼ်ၵူၼ်းႁဝ်း ပီႈပီႈၼွင်ႉၼွင်ႉ ပေႃႈမႄႈလုၵ်ႈႁဝ်း ပိူၼ်ႈမီးၸေႉၸုင်ႇဢႃႇယု မီးတင်း 32 ယိူင်ႈ 32 ပိူင် ပိူၼ်ႈတၢင်းသွၵ်ႈႁႃၵၢၼ်ႁႃငၢၼ်း ႁႃတၢင်းႁႃၵိၼ်ႁႃယမ်ႉ ႁႃတၢင်းႁဵတ်းႁၢင်ႈသၢင်ႈပွင် ၵဝ်ၵေႃႈမီးၸေႉၸုင်ႇမိူၼ်ၼင်ႇပိူၼ်ႈ ႁဵတ်းၼင်ႇႁိုဝ် ၵဝ်ပႂ်ႉမႃးတုၵ်ႉပႂ်ႉယွၼ်းပိူၼ်ႈမဵဝ်းလဵဝ် ဝူၼ်ႉဢဝ်ၵေႃႉလဵဝ်ၶႃႈ ပီႈၼွင်ႉႁဝ်းၶႃႈ ဢမ်ႇလႆႈဝႃႈႁင်းၽႂ်။ ၵႄႈၵၢင်မၢၵ်ႇႁူဝ်ၸႂ်ၼၼ်ႉ ၼင်ႇႁိုဝ်ပီႈၼွင်ႉတႆး တေမီးတၢင်းႁတ်းႁၢၼ်သေလႄႈ တႃႇၼၵၢၼ်ၼႃႈဝၢၼ်ႈၼႃႈႁိူၼ်း တေတူဝ်းတွၼ်းမၼ်ႈၵိုမ်းၵႂႃႇၼႃႈ ၸေႇတၼႃႇပဵၼ်ၼင်ႇၼႆဢေႃႈ။ ပေႃးၸိူင်ႉၼင်ႇၼၼ် လိူၼ်ၵဝ်ႈလပ်းၼႆႉ တႆႈထွင်ႇပိူင်ပၼ် ၵၢမ်ႇၸတႃႇဝႃႇသၼႃႇၽႂ်မၼ်း ပေႃႈမႄႈလုၵ်ႈ တႆႈပၼ်ပေႃႈမႄႈ ပေႃႈထဝ်ႈမႄႈထဝ်ႈ တႆႈပၼ်လုၵ်ႈလၢင်းလုၵ်ႈလၢၼ် လုၵ်ႈလၢင်းလုၵ်ႈလၢၼ် တႆႈပၼ်ပေႃႈပၼ်မႄႈ ဢလူဝ်ႇလူဝ်ႇလူဝ်ႇ ၶႅမ်ႉၼႃႇ ၸိူဝ်ႉၸႃႉယူႇယၢၼ်ၵႆၵေႃႈ ယႃႇပေလႆႈလိုမ်း ယႃႇပေလႆႈၵၢတ်ႇလႆႈၵျႃႉၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈလိမ်းမႄႈတႅင်ၼႆႉၶႃႈ တဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ ၵျုၵ်ႉမုၼ်းပဝ်ႇၵႃႇထႃႇသၢင်ႈၸႂ်ပၼ်ယဝ်ႉ ၽိတ်ႈပၢင်းမိူဝ်းဝႆႉပၼ်တီႈႁိူၼ်း ပေႃႈလဵင်ႉတွင်ႇ ယူႇတီႈဝၢၼ်ႈၵျေႃႇလႄး ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงၵျေႃႇလႄး ပူၼ်ႉၽႆးလႅင်ၽႅပ်ႉမႅပ်ႉၵႂႃႇ ယၵ်ႉတူၺ်းသဝ်လဵၵ်းႁူင်း ပွႆႇသဵင်ၶိုၼ်ႈသုင်သုင်ၼႃႇ ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇလႆႈတီႈၼၼ်ႈ မီးႁႂ်ႈပုၵ်ႈၸေႃႇၵူဝ်းၵႂႆႇတီႈၼၼ်ႈတီႈလဵဝ်ၼေႃႈ။ ပီႈၼွင်ႉၸႆးပြႃးၵၢၼ်မိူင်းၽၢင်ၵေႃႈ ယူႇတီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆတႃႉတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၶႃႈ မႃးပုၵ်ႈၸေႃႇလႆႈတီႈ သႅင်ႇၸရိယႃႇသိင်ႇၵိူဝ်ႇ တီႈဝၢၼ်ႈမႄႈၼႃႉ သႅင်ႇပေႃႈလဵင်ႉမႅၵ်ႉ မႄႈလဵင်ႉၸႂ်ၼၼ်ႉၶႃႈ တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ၸပ်းတၢင်းလူင် တီႈဝၢၼ်ႈမႄႈၼႃႉ ၸိုဝ်ႈဝႃႈ သႅင်ႇၸရိယႃႇသိင်ႇၵိူဝ်ႇၼေႃႈ။ တၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ်ၶႃႈ မီးႁႂ်ႈပုၵ်ႈၸေႃႇၵူဝ်းၵႂႆႇ တီႈလဵဝ်ၵူၺ်းၶႃႈ။ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇ သႅင်ႇၸိၼ်းၸႅင်းၸေး ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်းၼေႃႈ တီႈႁိူၼ်းမႄႈထဝ်ႈၵီႇထူဝ်ႇၽူး ယူႇႁၢင်ဝၢၼ်ႈၵွင်မႆႉႁႆႈ လုၵ်ႉတၢင်းလၵ်းတႅင်ႇ ၶိုၼ်ႈၵုင်းမႃး ငွၵ်ႈၵႂႃႇၽၢႆႇသၢႆႉ ၵႂႃႇတၢင်းၵဵတ်ႉၶိဝ်း တႃႈလူတ်ႉလၢဝ်ထွင်း ယူႇတၢင်းႁၢင်ဝၢၼ်ႈပုၼ်ႉၼႃႇ တီႈဝႃႈ ႁၢင်ဝၢၼ်ႈၵွင်မႆႉႁႆႈ ပီႈၼွင်ႉႁဝ်းၶႃႈ လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆးၼၼ်ႉ ၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉတၢင်းၼႂ်းဝဵင်း ဝဵင်းႁႅင် ၵႂႃႇတီႈသႅင်ႇၸိၼ်းၸႅင်း ၵၼ်ႇတေႃးတေႃး သႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး မုင်ႈပွၵ်ႉသၼ်ယွမ်သၢမ်ပူးၵေႃႈ ၵႂႃႇတီႈသၼ်ယွမ်သၢမ်ပူး ထႅင်ႈၼမ်ႉ တီႈႁိူၼ်းၶွင် မႄႈထဝ်ႈသႅင်ၶႃႈ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းဢၢင်ႇၵႃႇၶႃႈ ၽိတ်ႈမွၵ်ႇလၢတ်ႈထိုင် ၽူႈတီႈပဵၼ်ၵူၼ်းလုၵ်ႈဝၼ်းဢၢင်ႇၵႃႇ တူဝ်ႁဝ်းလုၵ်ႈလၢင်းႁဝ်း ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ ၶဝ်တေသိုဝ်ႉလူတ်ႉလႃႈၵႃးၶီႇ သိုဝ်ႉထူင်ပႅၵ်ႉတိူၵ်ႈပႅၵ်ႉတႃႇ တီႈတေႁွမ်သိမ်းငိုၼ်းၶမ်း ပီႈၸေးဝႃႈ ႁဵတ်းႁၢင်ႈႁဵတ်းၽၢင် တင်းၽူဝ်တင်းမေး လုၵ်ႈလၢင်းၼၢင်းမေး ၺႃးၼႂ်းဝၼ်းဢၢင်ႇၵႃႇ ပိူၼ်ႈလႄႇၵၼ်သုင်းသွင်ႇၸႂ်ႉ သီၶၢဝ်လႄႈသီလိူင်ဢေႃႈ။ ပိူၼ်ႈလႄႇၵၼ်ငိူင်ႉဝႄႈၶႃႈ။ ဢၼ်ဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႇၵၼ်သုင်းသွင်ႇၸႂ်ႉသီလမ် ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တၢင်းယူႇလီမၢၵ်ႈမီး ၼႂ်းထူင်ၼႂ်းထွင်း တေႁွမ်ပွင်းၼမ်လိူင်ႇၶိုၼ်ႈၵႂႃႇၼႃႈ လႄႇၵၼ်သုင်းသွင်ၸႂ်ႉ သီၵမ်ႇထဝ်ႈ သီၶမ်း သီပိူၵ်ႇမၢၵ်ႇၸွၵ်း သီၼမ်ႉထၢၼ်ႇၼမ်ႉသၵျႃး တၢင်းမဵတ်ႉတႃႇတြႃး ယူႇလူၺ်ႈၵၼ်လႆႈ လႄႇၵၼ်သုင်းသွင်ၸႂ်ႉ သီမုၼ်ထဝ်ႈမုၼ်ၼုမ်ႇ သီလႅင် သီၶွင်ႇ သီၶဵဝ်ၶႃႈ။ ၵူၼ်းလုၵ်ႈဝၼ်းဢၢင်ႇၵႃႇ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၵူၼ်းဝၼ်းဢၢင်ႇၵႃႇ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ လႄႇၵၼ်ၵႂႃႇသိုဝ်ႉႁူပ်ႉထူပ်းထုၵ်ႇၺႃး ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်းၶႃႈ။ ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းထုၵ်ႇၺႃး ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်းဢၢင်ႇၵႃႇ။ မိူၼ်ၼင်ႇပီႈၼွင်ႉတၢင်းမႄႈသူၺ်ႇ လွႆဝႃးဝီး လွႆၸၢင်ႉ ပုၵ်ႈၸေႃႇၵူဝ်းၵႂႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ တႃႇတီႈတေၽႆးၸပ်းတဵၼ်းတႆႈလႆႈ ၵႂႃႇပုၵ်ႈၸေႃႇလႆႈတီႈလဵဝ်ၵူၺ်းၶႃႈ။ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလဵၵ်ႉလဵၼ်ႈသႃလႃး တီႈပိူၼ်ႈမီးလူတ်ႉမီးၵႃးၼၼ်ႉၶႃႈ။ မီးၶၸၢၼ်းပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းလိူၵ်ႈၵႅပ်ႉၼိုင်ႈ လွင်ႈမုၼ်းတူၼ်ႈၸႂ် လႆႈ 30 ပၼ်သေလႄႈ ၵမ်းတေမႃးၶႆႈၼႄ လွင်ႈမိူဝ်ႈဝႃး တီႈလႆႈၶိၼ်းၵၼ်ဝႆႉၶႃႈ။ လွင်ႈလႂ်ၼၼ်ႉ ပႂ်ႉထႃႈထွမ်ႇယိၼ်း သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၸဵပ်းဢိူၺ်း ၸွႆႈတူၺ်းလူ ပေႉပၼ်တၢင်းၵေႃႈ မႃးႁွင်ႉဢဝ်မၼ်းၵႂႃႇ ဢဝ်ငဝ်းႁၵ်ႉႁူမ်ႇတူမ်ႈဝႆႉပၼ် လုၵ်ႈယိင်းဢွၼ်ႇမႂ်ႇ ႁွင်ႉဝႃႈယဵၼ် လွႆသၢမ်သိပ်းဢိူၺ်း လၵ်းမၼ်းလူး ယၢၼ်လၢႆပၢၵ်ႇလၵ်း ၼႂ်းဝူင်ႈၵၢင်ၵေႃႈယႃႇ ၸႂ်တိုၵ်ႉၵိုတ်းယူႇမီးႁိမ်ၸမ် လုၵ်ႈယိင်းဢွၼ်ႇမႂ်ႇ ႁွင်ႉဝႃႈယဵၼ် ပိူၼ်ႈၶႂ်ႈသေၵဝ် ယႃႉထိုင်ၼႆၵေႃႈ တၢင်းႁၵ်ႉၽႃႇယႃႉ ပေဢၼ်လူႉလႅဝ် ႁႂ်ႈယဵၼ်ယုမ်ႇယမ် ပႂ်ႉထၢမ်ဝႃႈလၢႆပီ ပၼ်ၵဝ်တမ်းၸႂ်ယဵၼ် လွႆသၢမ်သိပ်းဢိူၺ်း ၶႃႈတူၺ်းလႄႈ ၵဝ်ပၼ်ၵႂႃႇၵႂၢမ်း ၵေႃႉၸၢႆးမၼ်းမၵ်းမၢႆ ထိုင်ဝၼ်းၼိုင်ႈ ၵဝ်တေၶိုၼ်းမႃးႁႃ လုၵ်ႈယိင်းဢွၼ်ႇမႂ်ႇ ႁွင်ႉဝႃႈယဵၼ်။ လွႆသၢမ်သိပ်းဢိူၺ်း ၸွႆႈတူၺ်းလူ ပေႉပၼ်တၢင်းၵႂႃႇ မႃးႁွင်ႉဢဝ်မၼ်းၵႂႃႇ ဢဝ်ငဝ်းႁၵ်ႉႁူမ်ႇတူမ်ႈဝႆႉပၼ် လုၵ်ႈယိင်းဢွၼ်ႇမႂ်ႇ ႁွင်ႉဝႃႈယဵၼ် လွႆသၢမ်သိပ်းဢိူၺ်း လၵ်းမၼ်းလူး ယၢၼ်လၢႆပၢၵ်ႇလၵ်း ၼႂ်းဝူင်ႈၵၢင်ၵေႃႈယႃႇ ၸႂ်တိုၵ်ႉၵိုတ်းယူႇမီးႁိမ်ၸမ် လုၵ်ႈယိင်းဢွၼ်ႇမႂ်ႇ ႁွင်ႉဝႃႈယဵၼ် ပိူၼ်ႈၶႂ်ႈသေၵဝ် ယႃႉၸိူင်ႉႁိုဝ်ၼႆၵေႃႈ တၢင်းႁၵ်ႉၽႃႇယႃႉ ပေႁႂ်ႈလူႉလႅဝ် ႁႂ်ႈယဵၼ်ယုမ်ႇယမ် ပႂ်ႉထၢမ်ဝႃႈလၢႆပီ ပၼ်ၵဝ်တမ်းၸႂ်ယဵၼ် လွႆသၢမ်သိပ်းဢိူၺ်း ၶႃႈတူၺ်းလႄႈ ၵဝ်ပၼ်ၵႂႃႇၵႂၢမ်း ၵေႃႉၸၢႆးမၼ်းမၵ်းမၢႆ ထိုင်ဝၼ်းၼိုင်ႈ ၵဝ်တေၶိုၼ်းမႃးႁႃ လုၵ်ႈယိင်းဢွၼ်ႇမႂ်ႇ ႁွင်ႉဝႃႈယဵၼ်။ ၸူမ်းတႄႉတႄႉၶႃႈ ၵႃႇရဝႃႉ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ် တၢင်းၵေးၸူးယႂ်ႇယႂ်ႇၼမ်ၼမ်ၶႃႈ။ မိူၼ်ၼင်ႇ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၼေႃႈ တေတႆႈပၼ်လုၵ်ႈလၢင်းလုၵ်ႈလၢၼ် ယူႇတၢင်းမႃႇလေးသျႃး ၸွင်ႇလႆႈ လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမႄႈသၢႆ တႃႈၶီႈလဵၵ်းၼႆႉ ပုၵ်ႈၸေႃႇၵူဝ်းၵွႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးတႄႉတႄႉ။ ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႈၸေႃႇၵူဝ်းၵွႆႇ တီႈလဵဝ်ၶႃႈ တၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆႉ ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ဢေႃႈ။ ႁူၺ်ႈၶႆႈ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼၼ်ႉၶႃႈ။ ၵိဝ်ႇပႃႈ ဝၢၼ်ႈလူင် ဝၢၼ်ႈလဵၼ်ႇၵေႃႈ ၵႂႃႇတီႈဝၢၼ်ႈလူင်ဢေႃႈ တီႈသႅင်ႇႁိူၼ်း ပေႃႈလုင်းပသိတ်ႉ ပသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်ႇၾႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉ ၵမ်းလဵဝ်ၶႃႈ ပီႈၼွင်ႉႁဝ်းၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇ လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉပၵ်ႉၵလမ် ပၵ်ႉၵေႃႇ တႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႈၸေႃႇၵူဝ်းၵႂၢႆႇတီႈလဵဝ် ၵေႃႈပိူမ်ႇၸႂ်ၶူဝ်းၵုၼ်ႇ ၼမ်ႉၸႂ်ၽၵ်းယိူဝ်ႈၼၢင်းၶဵဝ် ပုၵ်ႈၸေႃႇၵူဝ်းၵႂၢႆႇၶွင်တႄႉတႄႉလႆႈတီႈလဵဝ် ၵေႃႈတီႈလဵၼ်ႇႁႃႈၸၵ်းသၢၼ် သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီႇ တၢင်းလဵၼ်ႇႁႃႈ ယူႇၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်းၶၢႆပဵတ်း ၶၢႆပဵတ်းၶၢႆၵူၺ် ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉႁဝ်းၶႃႈ တၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆး ၵႂႃႇတီႈဝဵင်းၶျႆး ဝၢၼ်ႈတႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇတီႈၼၼ်ႈ။ မႃးၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ၼၼ်ႉၶႃႈ။ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈဝႃးလႆႈၶိၼ်ၵၼ်ဝႆႉ ၵဵဝ်ႇလူၺ်ႈလွင်ႈၼၢႆးသိၼ် ယဝ်ႉၵေႃႈ ၵဵဝ်ႇလူၺ်ႈလွင်ႈလုၵ်ႈပႂ်ႉပိူၼ်ႈ ၼႂ်းၵၢပ်ႈပၢၼ်ၼၼ်ႉ မီးၼႃႈႁိူၼ်းတႃယေးၼိုင်ႈ ပီႈၼွင်ႉႁဝ်းၶႃႈၼေႃႈ။ လွၵ်းလၢႆးလွၵ်းလဵၼ်း ပၢၼ်ပဵၼ်ၵူၼ်းဝႃႈ ႁဵတ်းၼင်ႇႁိုဝ်ၼေႃႈ ၼင်ႇႁိုဝ်ႁဝ်းတေဢမ်ႇလႆႈႁဵတ်းဝူတ်ႈႁဵတ်းၵၢမ်ႇ ၼင်ႇႁိုဝ်ႁဝ်းတေဢမ်ႇလႆႈႁပ်ႉၶၢမ်ႇဢဝ်ဝူတ်ႈၵၢမ်ႇ တၢင်းတီႈဢမ်ႇလီၼၼ်ႉၶႃႈ။ မၼ်းမီးၼႃႈႁိူၼ်းၼိုင်ႈၶႃႈ မႄႈၸဝ်ႈၵျေးၸူး လႆႈလဵင်ႉလုၵ်ႈၸၢႆးဢွၼ်ႇၵေႃႉလဵဝ်မႃး တေႃႇၽၢၼ်ႇ တေႃႇပေႃးယႂ်ႇပဵၼ်မၢဝ်ႇ လႆႈတႄႇၼႃႈႁိူၼ်းတႃယေး ဢလိူၵ်ႈဢလႄႇ သမ်ႉၵႂႃႇလႆႈလုၵ်ႈပႂ်ႉ ပိူၼ်ႈမီးလုၵ်ႈယိင်းသၢဝ်ၵေႃႉလဵဝ်ထႅင်ႈ။ ဢူဝ်း လုၵ်ႈၸၢႆးပိူၼ်ႈၵေႃႈ လႆႈၵႂႃႇၶိုၼ်ႈၶူၺ်ပိူၼ်ႈ ၵႂႃႇယူႇၸွမ်းႁိူၼ်းလုၵ်ႈပႂ်ႉ ပီႈၼွင်ႉႁဝ်းၶႃႈၼေႃႈ။ ၵေႃႉတီႈပဵၼ်မႄႈၵေႃႈ ၵျိူၵ်ႈၵႂႃႇၵၢၼ်ၵႂႃႇၵျွင်း ပွင်ၵၢၼ်လီၵွင်းမူးၵုသူဝ်ႇသေလႄႈ ၵႂႃႇၵူႈသိၼ် ၵူႈဝၼ်းသိၼ်ဝၼ်းၽြႃး ႁွတ်ႈၽႅဝ်မႃး ၼႂ်းၽွင်းယၢမ်းၶိင်ႇသွမ်ႈၼႃး ၽူႈတီႈပဵၼ်လုၵ်ႈပႂ်ႉပိူၼ်ႈၵေႃႈ ပဵၼ်သထေးလူင်ၼႆလႄႈ ဢဝ်တီႈပဵၼ်မႄႈ ၵေႃႉတီႈပဵၼ်ၽူဝ်ၼၼ်ႉၼႃႇ ၵႂႃႇယူႇၸွမ်း ဢလိူၵ်ႈဢလႄႇ ၼႂ်းဝၼ်းသိၼ်ဝၼ်းၽြႃးဝၼ်းၼိုင်ႈၼၼ်ႉ ၵေႃႉတီႈပဵၼ်လုၵ်ႈပႂ်ႉပိူၼ်ႈၵေႃႈ ၵႂႃႇသွမ်ႈၼႃးသေလႄႈ ၵႂႃႇတီႉဢဝ်ပူမႃး ပီႈၼွင်ႉႁဝ်းၶႃႈ။ ဢလိူၵ်ႈဢလႄႇ ၵေႃႉတီႈပဵၼ်မႄႈၼၼ်ႉၵေႃႈ တိုၵ်ႉၵႂႃႇၵျွင်းမႃး ၶူဝ်းလဵင်းၵေႃႈ ဢမ်ႇပႆႇလႆႈပုတ်း ဢမ်ႇပႆႇလႆႈလၢႆႈ တိုၵ်ႉၼုင်ႈၶူဝ်းလဵင်းၶၢဝ်ယူႇၶႃႈ။ ၵမ်းၼၼ်ႉမႃးၵေႃႈ ဢူဝ်း လုၵ်ႈပႂ်ႉပိူၼ်ႈၵေႃႈ ၶႂ်ႈဢၢပ်ႇၼမ်ႉ ၶႂ်ႈဢၢပ်ႇၼမ်ႉ ၶႂ်ႈလၢႆႈၶူဝ်း ႁဵတ်းၵၢၼ်ႁိူဝ်ႉမႃးၼႆလႄႈ မႄႈႁဵတ်းပၼ်ဢိတ်းၼိုင်ႈလူး တေဢဝ်ပူႁဵတ်းၶဝ်ႈ ႁဵတ်းပဵၼ်ၽၵ်းမိူဝ်ႈၼႆႉ ၸိူင်ႉၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ပူၵေႃႈဢမ်ႇပႆႇတၢႆ တိုၵ်ႉဢဝ်သႂ်ႇၼႂ်းပႅမ်ႇမႃးသေလႄႈ ဢဝ်သႂ်ႇမႃးယဝ်ႉ ႁဵတ်းႁႂ်ႈမႄႈ မႄႈၵေႃႈတိုၵ်ႉႁႃယိပ်းၵွၵ်းမွၵ်ႇၶဝ်ႈႁိူၼ်းမႃး ဢလူဝ်း ၵမ်းၼၼ်ႉၵေႃႈ ၽူႈတီႈပဵၼ်မႄႈ တိုၵ်ႉႁပ်ႉၶၢမ်ႇဢဝ်ပိၼ်ႇၸသီႇလႁႃႈပႃး တီႈသြႃႇသမႃး တိုၵ်ႉပွၵ်ႈႁိူၼ်းမႃး ဢလူဝ်း ၵဝ်တိုၵ်ႉၵႂႃႇၵျွင်းမႃး တေႁႂ်ႈၶဝ်ႁႅမ်ပူထႅင်ႈ ၵဝ်ၵူဝ်ပဵၼ်ဝူတ်ႈပဵၼ်ၵၢမ်ႇ။ ၸိူင်ႉၼင်ႇႁိုဝ်ၵေႃႈယဝ်ႉ ႁဵတ်းၼင်ႇႁိုဝ်ၵေႃႈလႆႈ ႁႂ်ႈလႆႈဢဝ်ပဵၼ်ၽၵ်းၶဝ်ႈၶမ်ႈမိူဝ်ႈၼႆႉ။ ၵေႃႉတီႈပဵၼ်လုၵ်ႈပႂ်ႉ ၵမ်းၼၼ်ႉၵေႃႈ တီႈပဵၼ်ၼၢႆးသိၼ်ၼၼ်ႉၼႃႇ ၵေႃႈဢမ်ႇႁူႉဝႃႈတေႁဵတ်းၼင်ႇႁိုဝ်ၼႆလႄႈ ၵႂႃႇယူႇၸွမ်းႁိူၼ်းပိူၼ်ႈလူး ပိူၼ်ႈႁႂ်ႈႁဵတ်းဢီႈသင်ၵေႃႈ ၵႃႈတေလႆႈႁဵတ်းၼင်ႇၼၼ် ၵႂႃႇယူႇၸွမ်းႁိူၼ်းလုၵ်ႈပႂ်ႉ ပီႈၼွင်ႉႁဝ်းၶႃႈၼေႃႈ။ ၼၢႆးၶၢဝ်ၵေႃႈ မီးလွၵ်းလၢႆးလွၵ်းလဵၼ်းသေလႄႈ ၵမ်းၼႆႉၵေႃႈ ဝူၼ်ႉၵႂႃႇဝူၼ်ႉမႃး သိၵူႈၸဵၼ်ႇၸႃႇ ဢမ်ႇပဵၼ်သင် ႁဵတ်းၵေႃႈႁဵတ်းဢဝ်ဝႃႈ ၸၢမ်းဝူတ်ႈၸၢမ်းၵၢမ်ႇ ဢဝ်ဝူတ်ႈၵၢမ်ႇၽႂ်မၼ်းဝႃႈဢဝ်။ ၼၢႆးသိၼ်ၵေႃႈ လႆႈဢဝ်မေႃႈၼႆႉ တင်ႈၼမ်ႉမႆႈ တင်ႈၼမ်ႉမႆႈယဝ်ႉၵေႃႈ ယၵ်ႉၵႂႃႇယၵ်ႉမႃး ဝၢႆႇၵႂႃႇဝၢႆႇမႃး ဢဝ်မႆႉထူမႃးၵၢႆႇပဵၼ်ၶူဝ်လႆ။ ၵမ်းၼၼ်ႉၵေႃႈ တီႉဢဝ်ပူ ပီႈၼွင်ႉႁဝ်းၶႃႈ တီႉဢဝ်ပူသေလႄႈ ပွႆႇၵၢၼ်းၶၢမ်ႈမႆႉထူၵႂႃႇ မၼ်းၵေႃႈလွတ်ႈ သူပ်းၵေႃႈလၢတ်ႈၵႂႃႇ ဝေႇၼေႇယႃႇ သတ်ႉတဝႃႇ တင်းသဵင်ႈလႂ် ၶမ်ႈဝၼ်းၼႂ် တူဝ်ၸႂ်ႁႂ်ႈၶျၢမ်းသႃႇ လွတ်ႈၵႂႃႇၸိူင်ႉၼင်ႇၼႆ ပႆၸိူင်ႉၼင်ႇၼႆၵႂႃႇသေလႄႈ ဝူတ်ႈၽႂ်ၵေႃႈၵၢမ်ႇမၼ်း ႁႂ်ႈပူၼႆႉ တႆႇၶၢမ်ႈမႆႉထူၵႂႃႇထႅင်ႈၽၢႆႇၼိုင်ႈ။ တူဝ်လႂ်ဝူတ်ႈၵၢမ်ႇလီၵေႃႈ ၶီႈတူၵ်းသႂ်ႇၼႂ်းမေႃႈၼမ်ႉမႆႈ တူဝ်လႂ်ၶႅၼ်ႇၼႃႇဢမ်ႇတၢၼ်ႇ ဢလူဝ်း ဢဝ် ၼၼ်ႉၼႆႉ ၶႅၼ်ႇၼႃႇၼႆႉ ၼႆႉ ထႅင်ႈပၢတ်ႈၼိုင်ႈ ထႅင်ႈပၢတ်ႈၼိုင်ႈ မၼ်းၵေႃႈၵႂႃႇၺွပ်းဢဝ်ပူထႅင်ႈ မႃးပွႆႇတႆႇထႅင်ႈပၢတ်ႈၼိုင်ႈ ၸိူင်ႉၼင်ႇၼႆ ပီႈၼွင်ႉႁဝ်းၶႃႈ။ ၼႆႉပိူၼ်ႈႁွင်ႉဝႃႈ လွၵ်းလၢႆးလွၵ်းလဵၼ်းမၼ်းလူး ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉပဵၼ်လွင်ႈတၢင်းယုမ်ႉတၢင်းၶူဝ် ၶႆႈၼႄပၼ်ၵၼ်လဵၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇ ၸႂ်တႄႉတႄႉ ၽူႈၵျၢင်ႉလီၵမ်လီလႆႈ ပိူၼ်ႈၵေႃႈမၵ်းမၼ်ႈမၼ်ႈၵိုမ်းၶႃႈ၊ ပိူၼ်ႈၵေႃႈဢမ်ႇႁဵတ်းဝႃႈ ပႃႇၼႃႇတိပႃႇတႃႇ ဢမ်ႇဢဝ်ဝႃႈသၢၵ်ႈသႂ်ၸႂ်ၽႂ် လႆႈလူႉလႆႈသုမ်း ဢတိၼ်ႇၼႃႇတႃႇၼႃႇ ဢမ်ႇႁုပ်ႈသိမ်းမၢၵ်ႇမႂ်ႇ ဢဝ်ဢုၵ်ႉၸႃႇပိၵ်ႉၸေးၶွင်ၽႂ်လႂ်ၶႃႈ။ ၵႃႇမေႇသုမိတ်ႉသႃႇ ပိူၼ်ႈၵေႃႈဢမ်ႇၵူတ်ႉဢဝ်ၽူဝ်ဢဝ်မေးၽႂ်လႂ်ၶႃႈ။ မုသႃႇဝႃႇတ ဝႃႇၸႃႇ ၼမ်ႉၵႂၢမ်းဝၸီႇၵၢမ်ႇ ပိူၼ်ႈၽိတ်းပိူင်ႁိူင်းၵိူင်း ဢမ်ႇပႅတ်ႉလႅၼ်သေႃႇသူၼ်း ႁႂ်ႈပိူၼ်ႈလႆႈတႅၵ်ႇယၢႆႈယုင်ႈယၢႆႈ။ ယႃႉတဝ်ႈၵဝ်းတေႃႇၵၼ်ၶႃႈ သုရမေရယ ပိူၼ်ႈလီပိူၼ်ႈၵျႃႉ ပိူၼ်ႈၵေႃႈဢမ်ႇသုၵ်ႉယုင်ႈ ၼႂ်းသုရႃႇပီႇယႃႇ ၼမ်ႉမဝ်း သလိၵ်ႈမေႃႈယႃႈ ယႃႈၽိူၵ်ႇယႃႈလမ်ယဝ်ႉၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် လွၵ်းလၢႆးလွၵ်းလဵၼ်းၶွင်ၵူၼ်းလူင် ၵူၼ်းထဝ်ႈၵေႃႈ ၵူဝ်လႆႈပဵၼ်ဝူတ်ႈပဵၼ်ၵၢမ်ႇၼႃႇၼႆလႄႈ တေဢမ်ႇႁဵတ်းၼေႃႈ။ သမ်ႉမႃးယူႇၸွမ်းႁိူၼ်းလုၵ်ႈပႂ်ႉ တေဢမ်ႇႁဵတ်းၶဝ်ႈႁဵတ်းၽၵ်းပၼ်ၼေႃႈ ၵေႃႈသမ်ႉမႃးယူႇႁိူၼ်းပိူၼ်ႈထႅင်ႈ ၼၼ်ႉလူး ပီႈၼွင်ႉႁဝ်းၶႃႈ။ ၼင်ႇႁိုဝ် ၼမ်ႉၸႂ်တီႈမီးတေႃႇၵၼ် တေဢမ်ႇႁိူတ်ႇတေဢမ်ႇႁႅင်ႈၼႆလႄႈ လၢႆးလွၵ်းလၢႆးလဵၼ်း လၢႆးလွၵ်းလွၵ်းလၢႆးၶွင်ၵူၼ်း မၼ်းၵေႃႈတေလႆႈမီးၼင်ႇၼၼ်လူး ပီႈၼွင်ႉႁဝ်းၶႃႈၼေႃႈ။ မၼ်းမီးတႄႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းဝဵင်းလမ်းပၢင်းၶႃႈ ၽုၵ်ႇၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးတႄႉတႄႉ လႆႈတီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃႇတႃႇလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉၶႃႈ။ ပီႈၼွင်ႉတၢင်းမိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီႇၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႈ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽႃႉသမုတ်ႉၸေႇတီႇ ၽႃႉပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႇၸေႃႇလႆႈတီႈၼၼ်ႈ တႃႇတီႈတေတႆႈလႆႈ ၼႂ်းၽွင်းယၢမ်းလိူၼ်ၵဝ်ႈမႂ်ႇ မီးဝၼ်းသွၵ်ႉၵျႃႇ ဝၼ်းသုၵ်းထီႉ 9၊ တၼင်းလႃႇ ဝၼ်းၸၼ်ထီႉ 12၊ ဢၢင်ႇၵႃႇ ဝၼ်းၵၢၼ်းထီႉ 13၊ ပုတ်ႉထႁူး ဝၼ်းပုတ်ႉထီႉ 14၊ တၼင်းၼူၺ်ႇ ဝၼ်းတိတ်ႉထီႉ 18၊ တၼင်းလႃႇ ဝၼ်းၸၼ်ထီႉ 19 တေပဵၼ်လိူၼ်ၵဝ်ႈမႂ်ႇ ၶိုၼ်ႈ 15 ၶမ်ႈ ပဵၼ်လိူၼ်ၵဝ်ႈမူၼ်း ၼႂ်းဝႃႇပီသႃႇသၼႃႇ 2567 ဝႃႇၼႆၶႃႈ။ တႃႇဝုၼ်ႇပုၼ်ႈၽွၼ်း တေဢဝ်ၽႆးၸပ်းတဵၼ်းတႆႈလႆႈ။ ယဝ်ႉၵေႃႈ ၸိူဝ်းၸႃႉလႆႈတုၵ်းယွၼ်းမႃးဝႃႈ ပေႃႈၸေးလေး တေလႆႈတုၵ်းယွၼ်းႁႂ်ႈၶႆႈမွၵ်ႇလၢတ်ႈၼႄပၼ်ဝႃႈ ၼႃႈႁိူၼ်းတႃယေးလႂ် ၽူဝ်ၶီႈလဝ်ႈ မေးၶီႈလႃႇ လႅၼ်ႈၵႂႃႇႁႃသြႃႇ သြႃႇသမ်ႉမႃး ပိူၼ်ႈတေလႆႈၵီႈလိတ်ႈၵႄႈၶႆမူၼ်ႉမေးၼင်ႇႁိုဝ် မိူဝ်ႈၽုၵ်ႈမိူဝ်ႈႁိုဝ်း တေမႃးၶႆၼႄၶႃႈ။ လွၵ်းလၢႆးလွၵ်းလဵၼ်း တႃႇတီႈတေၵီႈလိတ်ႈၵႄႈၶႆၶႃႈ။ ဢူဝ်း ၼႃႈႁိူၼ်းတႃယေးလႂ် ၽူဝ်ၶီႈလဝ်ႈ မေးၶီႈလႃႇ သြႃႇၸဝ်ႈလႂ်ပႃးလႂ် ပေႃးဢမ်ႇၶႅၼ်ႇလူင်ႉလႅၼ်ႇတႄႉၼႆ ၵီႈလိတ်ႈၵႄႈၶႆယၢပ်ႇၼႃႇ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် လွၵ်းလၢႆးလွၵ်းလဵၼ်း ပျႅတ်ႉသၼႃႇတြႃး ပဵၼ်ၼင်ႇႁိုဝ် ပႂ်ႉထႃႈထွမ်ႇယိၼ်းၸွမ်းၵၼ် ၵူႈမိူဝ်ႈၵူႈဝၼ်း သျႄးပၼ်ၼမ်ၼမ်ၶႃႈ။ ပီႈၼွင်ႉဝဵင်းၶုၼ်ယူမ်းၶႃႈ ၸႄႈတွၼ်ႈမႄႈႁွင်ႈသွၼ် ပုၵ်ႇၸေႃႇၵူဝ်းၵွႆႇလႆႈ ၼႂ်းဝဵင်းၶုၼ်ယူမ်းၵေႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်း တီႈၼၼ်ႈတီႈလဵဝ်ၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ် တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပုၵ်ႇၸေႃႇလႆႈတီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉတၢင်းႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တွင်ႈထၢမ်ႁႃၼွင်ႉယိင်းသၢဝ်ၶမ်းၽူင်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇဝၢၼ်ႈရၵ်ႉထႆး မွၵ်ႇၸမ်ပေႇ ဢမ်ႇၼၼ် တေၵႂႃႇတီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႇ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇၵေႃႈလႆႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ မႃးတီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႇၸေႃႇၵူဝ်းၵွႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတေသိုဝ်ႉလူတ်ႉလႃးၵႃးၶီႇလႆႈ ၼႂ်းၽွင်းယၢမ်းလိူၼ်ၵဝ်ႈမႂ်ႇ မီးဝၼ်းသွၵ်ႉၵျႃႇ ဝၼ်းသုၵ်းထီႉ 9၊ ဝၼ်းတၼင်းလႃႇ ဝၼ်းၸၼ်ထီႉ 12၊ ပုတ်ႉထႁူး ဝၼ်းပုတ်ႉထီႉ 14၊ ယဝ်ႉၵေႃႈ ဝၼ်းတၼင်းၼူၺ်ႇ ဝၼ်းတိတ်ႉထီႉ 18၊ တၼင်းလႃႇ ဝၼ်းၸၼ်ထီႉ 19 တေပဵၼ်လိူၼ်ၵဝ်ႈမူၼ်း ၶွင်ပီႈၼွင်ႉတႆးႁဝ်းၶႃႈ။ ဝၼ်းႁူဝ်ၶဝ်ႈ တေႁူပ်ႉထူပ်းၺႃး ပေႃးပဵၼ်လိူၼ်ၵဝ်ႈ ပဵၼ်ဝၼ်းတၼင်းလႃႇ တေမီးဝၼ်းတၼင်းလႃႇ ဝၼ်းၸၼ်ထီႉ 12 လႄႈ တၼင်းလႃႇ ဝၼ်းၸၼ်ထီႉ 19 ပဵၼ်ဝၼ်းဝိၼ်ဝၢႆႇႁူဝ်ၶဝ်ႈ တေႃႇငိုၼ်းၶမ်း ပီႇၸေး ၶဝ်ႈႁိူၼ်းၶဝ်ႈယေး ပဵၼ်ဢၼ်ၶႅမ်ႉလီတွၼ်းၼႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇဝဵင်းၵဵင်းမႆႇ ၵႂၢင်ယႂ်ႇတၢၼ်ႇလႂ် ပုၵ်ႇၸေႃႇၵူဝ်းၵွႆႇလႆႈ ပေႃးပဵၼ်တီႈၵျွင်း မီးတီႈလဵဝ်ၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ တီႈၼၼ်ႈတီႈလဵဝ်ၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇ လုၵ်းတီႈ 5 ႁွင်ႈတီႈ 5 ဝိၼ်ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းတႆးဢေႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ပီႈၼွင်ႉႁဝ်းၶႃႈ ၸိူဝ်းၸႃႉလႆႈပၢႆႈၽေးမႃး ထိုင်ႁွတ်ႈၽႅဝ် တၢင်းၼမ်ႉၸၢင် မိူင်းၼၢႆး မွၵ်ႇမႆႇ လၢင်းၶိူဝ်း မိူင်းပၼ်ႇ တၢင်းၼႃးၵူင်း တၢင်းဝၢၼ်ႈၼမ်ႉဢုၼ်ႇ ၸႃႉၸိူဝ်းၼႆႉၼေႃႈ ၵေႃႈမႃးပုၵ်ႇၸေႃႇတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင် ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် ၶေႃ ပုၵ်ႇၸေႃႇၵူဝ်းၵွႆႇလႆႈ။ ၼႂ်းဝဵင်းပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉၼိုင်ႈ ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၼၼ်ႉၶႃႈ။ ၵဵင်းတွင်း ၵႃလိ ၵူႈၼိင်း ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉတၢင်းမိူင်းတႆးပွတ်းႁွင်ႇ လႃႈသဵဝ်ႈ တၢင်ႉယၢၼ်း သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်းၼၼ်ႉ ၼမ်ႉလၼ်ႇ ပုၵ်ႈၸေႃႇၵူဝ်းၵႆႇ ၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉၵဝ်ႈ ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ပွၵ်ႈတေႃႇႁူဝ် ဝၼ်းပုတ်ႉ တီႈ 7 ၼႂ်းလိူၼ်ႁူၺ်ႇတီႈ 8 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃးလိူၼ်ၵဝ်ႈမႂ်ႇ ၶိုၼ်ႈ 3 ၶမ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်း ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈ ပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ။ ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ တီႈႁဝ်းၶႃႈၵႂႃႇပုၵ်ႈၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၵၼ် ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ပုၵ်ႈၸေႃႇတီႈမႄႈပႃႈဝၼ်းၼႃး ပေႃႈလုင်းၽူၼ်း။ မိူဝ်ႈၽုၵ်ႈ ဢမ်ႇၸႂ်ႈဝၼ်းပႅတ်ႈ တၢင်းလီတၢင်းမျၢတ်ႈ တၢၼ်ႇတၢၼ်ႇယႃႇယႃႇ တႃႇႁဵတ်းႁႅၵ်ႈလႆႈၵေႃႈမီးယူႇ။ ပွၵ်ႈတေႃႇႁူဝ်ၶိူဝ်းတႆး ပိူၼ်ႈလႄႇၵၼ်ႁဵတ်း လွင်ႈပွႆးမႃႇသႃႇ ပၢင်သွမ်း ၽင်ၽီၽဝ်ၽီ လဵင်ႉၽီလဵင်ႉၸဝ်ႈ တီႈယုၵ်ႉယွင်ႈပိူၼ်ႈၶူး ပွၵ်ႈတေႃႇႁူဝ်ၶိူဝ်းတႆး ပိူၼ်ႈလႄႇၵၼ်လႃးလႃး ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် မိူဝ်ႈၽုၵ်ႈ ၸိူဝ်းၸႃႉ ဢမ်ႇလီတေၸႃႉ ႁဵတ်းႁၢင်ႈသၢင်ႈပွင်ၼၼ်ႉ ဢမ်ႇလီတေၼႃႈႁိူၼ်းတႃယေးလႄႈ သိုဝ်ႉသတ်းလဵင်ႉ ၵူႈသမ်ႇၵူႈလွင်ႈ ပဵၼ်ဝၼ်းၽီၵိၼ်ၵႆႇ ဢမ်ႇလီတေၸႃႉသိုဝ်ႉၵႆႇၶႆႇ ၶၼ်ၵႆႇတေႃႇၵေႃႈယဝ်ႉ။ ငိူင်ႉဝႄႈၼေႃႈ ပေႃးၽႂ်လႃႈလီႁဵတ်းၵႂႃႇ မၼ်းတေလူႉႁၢႆတၢႆပႅတ်ႈႁဝ်း ပီႈၼွင်ႉႁဝ်းၶႃႈ။ တၢင်းတီႈဢမ်ႇလီတူၵ်းသႂ်ႇတီႈႁိူၼ်း ဢမ်ႇလီတေၸႃႉပုၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႇၸေႇ ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈႁိူၼ်း ဢမ်ႇလီတေၸႃႉပုၵ်းႁိူၼ်းမႂ်ႇ ၶၢႆႉႁိူၼ်းပဵၼ်လင် ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး သၢႆႇၶူၼ်ႁူဝ်ၵႅတ်း ၶူၼ်ႁူဝ်ထႃႇ ၶူၼ်ႁူဝ်ငွၵ်း ၶူၼ်ႁူဝ်ၵေႃႈ လွင်ႈၼႆႉၵေႃႈ ႁႂ်ႈငိူင်ႉဝႄႈပႃး ၼႂ်းဝၼ်းမိူဝ်ႈၽုၵ်ႈ ပႅၵ်ႉသမ်ႉဝႃႈပဵၼ် 3 ၶမ်ႈၵေႃႈယဝ်ႉ ၼႂ်းဝၼ်းမိူဝ်ႈၽုၵ်ႈၼေႃႈ။ တၢၼ်ႇတၢၼ်ႇယႃႇယႃႇ တႃႇႁဵတ်းႁႅၵ်ႈလႆႈ လွင်ႈၽုၵ်ႇသွမ်ႈတႄႉ ဢဝ်မွၵ်ႇဢဝ်လူင်လႆႈလီယူႇဢေႃႈ။ ပဵၼ်ဝၼ်းမႁႃႇသရေႃးၵ ၵၢႆႇၶူဝ်ၶဝ်ႈထဵင် တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ် လႆႈလီဢေႃႈ။ ၵႅတ်းၼဵပ်ႉတိၼ်ၼဵပ်ႉမိုဝ်း လႆႈလီၶႃႈ။ တႃႇႁဝ်းတေတႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်လႄႈ လဵင်ႉၸဝ်ႈတီႈလႆႈ ပဵၼ်သွၵ်ႉၵျႃႇ ဝၼ်းသုၵ်းတီႈ 9 ၼၼ်ႉၶႃႈ။ တႃႇၶၢႆႉတီႈယူႇတီႈၵိၼ် ပဵၼ်ဝၼ်းဢၼ်ၼႆႉၶႃႈ တၼင်းလႃႇ ဝၼ်းၸၼ်တီႈ 12 ဢၢင်ႇၵႃႇတီႈ 13 ပွၵ်ႈတေႃႇႁူဝ်ၼၼ်ႉ ပဵၼ်ဝၼ်းၽီၵိၼ်ၵူၼ်း ဢမ်ႇလီႁဵတ်းၼေႃႈ။ လွင်ႈၶၢႆႉသုတ်းႁႃၵၼ် ဢမ်ႇလီႁဵတ်းၶႃႈ။ တေၶၢႆႉလႆႈထႅင်ႈၵေႃႈ ပုၼ်ႉဢေႃႈ ဝၼ်းတီႈ 18 တၼင်းၼူၺ်ႇတီႈ 18 တၼင်းလႃႇတီႈ 19 ၼႂ်းလိူၼ် 9 မူၼ်း ဢၼ်ၼႆႉ လွင်ႈၶၢႆႉတီႈယူႇတီႈၵိၼ် ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်လႆႈ ၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမဵဝ်းႁဝ်းၶႃႈ။ တေဢဝ်ၼႆႉၵႂႃႇၼႃႈ ၸဵဝ်းလႆႈႁူပ်ႉထူပ်းတၢင်းယူႇလီ လႆႈႁူပ်ႉထူပ်းတၢင်းမၢၵ်ႈမီး လႆႈပဵၼ်ၸဝ်ႈၶွင်ငိုၼ်းၶမ်းပီႇၸေးၼမ်လိူင်ႇ တီႈလႆႈတိူင်ႇၵၢဝ်ႇယွၼ်းသူးတွင်း တိူင်ႇႁဵတ်းႁၢင်ႈသၢင်ႈပွင်မႃး ၸၢတ်ႈလႂ်ပၢၼ်လႂ် မိူဝ်ႈလႂ် ၸဵမ်လဵၵ်ႉတေႃႇယႂ်ႇ ႁႂ်ႈလႆႈႁၼ်တၢင်းဢယေးယႂ်ႇ တၢင်းမဵတ်ႉတႃႇတြႃး တၢင်းၵျူဝ်းၸႃးၼၼ်ႉ ယူႇပႃႈတႂ်ႈ မၢႆမီႈဝၢၼ်ႈမိူင်းသေလႄႈ ဢမ်ႇႁိူင်းၵိူင်းမိူၵ်ႈ ဢမ်ႇလိူင်ႇၽိတ်းပိူင်ႁိူင်းၵိူင်း ၼႂ်းပိၺ်ႇၸသီႇလႁႃႈပႃး ၵျူဝ်းၸႃးလွင်ႈလႂ် သၼ်ႇတႃႇၵၢင်ၸႂ် ထူပ်းထိုၵ်ႇၺႃး ၸႂ်ၸၢမ်ႇၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႇသျႃးထွၵ်ႇ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ လမ်ဢူၺ်းၵေႃႈ ဢမ်ႇပွင်ႇၸႂ်လႆႈ ဢမ်ႇႁွၼ်ႇႁွင်ႈမႂ်းၵေႃႈ မႃးႁွတ်ႈထိုင် ဢမ်ႇႁွၼ်ႇလဵပ်ႈမႂ်း သမ်ႉမိူဝ်းယၢၼ်မႂ်း သမ်ႉႁဵတ်းလႆႈ မီးလွင်ႈၸိူင်ႉႁိုဝ် ၶဝ်ဢမ်ႇႁူႉၵွၼ်ႇ ဢမ်ႇပွင်ႇၸႂ် မိူဝ်ႈၵႆလႆႈႁၢင်ႈၼႃႈယုမ်ႉ ၵမ်းၵမ်းမႂ်းမႃးသူမ်ၸႂ် မိူဝ်ႈလႆႈယဝ်ႉသမ်ႉဢွၵ်ႇမိူဝ်း မိူဝ်ႈယုမ်ႉၼၼ်ႉၵေႃႈ ပႅၵ်ႇပိူင်ႈ ယူႇတူဝ်ယၢပ်ႇၸႂ်ယဝ်ႉ သဵင်ၵူႈမိူၼ်ၼင်ႇသဵင်ႁႆႈ ႁူဝ်ၸႂ်မိူၼ်ၼင်ႇတေပဵၼ်ၽႆး။